သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ။ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 11 တႆး ၶိုၼ်ႈမႃးဝႃႈလႆႈ 3 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႆႈ 2 ၶမ်ႈ။ ပီၶရိတ်ႉ ဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ႇယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပတႃႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးၺၢၼ်ႇ ၶၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းၵေႃႈမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႄႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈၼၼ်ႉၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် ဢႃႇယုဢသၢၵ်ႈႁဝ်းၼႆႉၵေႃႈၼမ်မႃး၊ တၢင်းထဝ်ႈတၢင်းပဵၼ်ၼႆႉၵေႃႈၼမ်မႃး၊ တေႃႇဢသၢၵ်ႈႁဝ်းၼမ်လႄႈ တၢင်းထဝ်ႈ ယေႃးၵႃႇတၢင်းပဵၼ်ၼႆႉ မၼ်းတေႁၢႆၵႂႃႇၸွမ်းဢသၢၵ်ႈႁဝ်း ဢမ်ႇၸႂ်ႈ။ ထဝ်ႈမႃးၵေႃႈ ယေႃးၵႃႇၵေႃႈၼမ်မႃးၸွမ်း။ ဢီႈသင်ၵေႃႈဢမ်ႇမိူၼ်ၵဝ်ႇ ဢီႈသင်ၵေႃႈပိူင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈတေလႆႈတၢႆ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ တူဝ်ႁဝ်းၼႆႉ မၼ်းဢမ်ႇမိူၼ်ၵဝ်ႇ၊ မၼ်းၸၢႆႉယူႇ၊ မၼ်းၵိူင်းယူႇ၊ မၼ်းလွင်ႈယူႇ။ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းတေလပ်းပႅတ်ႈၼႃႇ။ ၵွပ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ မၼ်းမိူၼ်ၼင်ႇလိူၼ်ၶိုၼ်ႈလိူၼ်မႂ်ႇ တေႃႇထိုင်ပေႃးလိူၼ်မူၼ်းၼႃႇ။ ၵွပ်ႈၼၼ် လွင်ႈတၢင်းတီႈဢၼ်ႁဝ်းထတ်းသၢင်တူၺ်းၼႂ်းတူဝ်ၼႆႉ မိူဝ်ႈမၼ်းယင်းၸၢင်ႈၸႂ်ႉၵၢၼ်ယူႇ ႁဝ်းၵေႃႈလူဝ်ႇႁႃၸွမ်း တီႈဢၼ်မၼ်းလီလိူဝ်ပိူၼ်ႈ တီႈဢၼ်မၼ်းထိုင်ၸိၵ်းထိုင်ၸွမ် တီႈဢဝ်ႁႅင်းၽႂ်ႁႅင်းမၼ်း တူဝ်ၽႂ်ၸႂ်မၼ်း ႁဵတ်းၵၢၼ် ပုၼ်ႈတႃႇ မၼ်းတေထိုင်ၸိၵ်းထိုင်ၸွမ် ထိုင်ယွတ်ႈထိုင်ပၢႆလႆႈ။ လႄႈၵေႃႈ ပိူဝ်ႈဝႃႈ ႁဝ်းၵိူတ်ႇမႃးၼႆႉ ၵၢမ်ႇမၼ်းဢမ်ႇမိူၼ်ၵၼ်သေတႃႉၼႆၵေႃႈ ၵူၺ်းၵႃႈ ဢၼ်မၼ်းမိူၼ်ၵၼ်ၼႆႉ မီးႁူဝ် မီးမိုဝ်း မီးၶႃ မီးတူဝ်မိူၼ်ၵၼ်၊ မီးဢင်ႇၵႃႇလၵ်ႉၶၼႃႇ 32 ဢၼ်တဵမ်ထူၼ်ႈမိူၼ်ၵၼ်။ ဢၼ်ၼၼ်ႉလႄႈ မၼ်းဢမ်ႇယွမ်း၊ ၵေႃႉလႂ်ၵေႃႈဢမ်ႇယွမ်း။ ၼၼ်ႉၼႃႇ မၼ်းပဵၼ်တီႈဢၼ်ပဵင်းၵၼ်။ ၵွပ်ႈပိူဝ်ႈၼၼ်ၼႆ ႁဝ်းလႆႈမႃး ၵိူတ်ႇပဵၼ်ၵူၼ်းယဝ်ႉၼႆ ၼႆဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ။ ထၢင်ႇႁၢင်ႈလွတ်ႈလႅဝ်း ၵွၼ်းၶေႃ ႁဝ်းၶႂ်ႈႁဵတ်းသင် ၶႂ်ႈၵျၢင်ႉတိုဝ်းၵမ်သင်ၼႆၵေႃႈ ထၢင်ႇႁၢင်ႈ လႆႈႁဵတ်းလီလီ လႆႈၵျၢင်ႉလီလီ လႆႈတိုဝ်းလႆႈၵမ်လီလီၼႆ။ ၵွပ်ႈၼၼ်ၼႆႉ ၶႂ်ႈပဵၼ်သင်ၼႆ ၵေႃႈတေလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်း ၼႂ်းမိူင်းၶူင်းၵၢင်ၼႆႉ ႁဵတ်းလီလႄႈသင် ႁဵတ်းၸႃႉလႄႈသင်။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းၼိုင်ႈပွၵ်ႈၼိုင်ႈၵမ်း ၶၢဝ်းယၢမ်းၼိုင်ႈဝၼ်း ၼိုင်ႈဝူင်ႈ ၼိုင်ႈလိူၼ် ၼိုင်ႈပီၼႆႉ မၼ်းမီးၵႃႈမီးၶၼ်။ ၵွပ်ႈပိူဝ်ႈႁဝ်းလႆႈဢလၢင်းမႃးယဝ်ႉ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းၶႂ်ႈလႆႈၼမ်ႉမျၢတ်ႈၼႆႉ ႁဝ်းၶႂ်ႈသုမ်းၼႆႉ ၵေႃႈမၼ်းမီးတီႈႁဝ်း။ ၵွပ်ႈပိူဝ်ႈၼၼ် ၵိူတ်ႇမႃးၼိုင်ႈၸၢတ်ႈ မျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉ။ တီႈၵႄႇသုတ်းမၼ်းၼႆႉၵေႃႈ ဢလၢင်းၶွင်ႁဝ်းၼႆႉ ႁႂ်ႈမၼ်းလႆႈ။ လိူဝ်သေၼၼ်ႉၼႆႉၵေႃႈ လူဝ်ႇမီးၼမ်ႉမျၢတ်ႈ။ ၸင်ႇဝႃႈ သၢႆႈၼီႈၵဝ်ႇ ယႃႇပေဢဝ်ၼီႈမႂ်ႇ။ ၼင်ႇႁိုဝ်လႄႈတေလႆႈဢလၢင်း ၼင်ႇႁိုဝ်လႄႈတေလႆႈၼမ်ႉမျၢတ်ႈၼၼ်ႉၼႆႉၵေႃႈ ႁဝ်းၵေႃႈၶတ်းၸႂ် ႁဵတ်းႁႂ်ႈမၼ်းလႆႈ။ ယၢင်ႇၵေႃႈ မၼ်းမီးတီႈႁဝ်းၶတ်းၸႂ် ယႃႇပေၸွမ်းၸႂ်ၼၼ်ႉ။ ၶတ်းႁႂ်ႈမၼ်းပေႉ မဵဝ်းၼႆႉ မၼ်းလူဝ်ႇၶတ်းယူႇလူး။ ယၢင်ႇၵေႃႈ ပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းဢွၵ်ႇတေႃႇပၢႆတိၼ်ၼႆႉ တီႈဢၼ်မၼ်းႁပ်ႉႁူႉလႆႈ လွင်ႈတၢင်းသႅပ်ႇတၢင်းမႆႈ လွင်ႈတၢင်းၵူၼ်ႉတၢင်းၶိုင် လွင်ႈတၢင်းဢၼ်ႁၵ်ႉတူဝ်ၵူဝ်တၢႆၼႆႉ မၼ်းၵေႃႈႁၼ်ၵမ်းလဵဝ်။ ၵွပ်ႈပိူဝ်ႈ တၢင်းလင်ပူၼ်ႉမႃးလႄႈသင် တၢင်းၼႃႈဢၼ်တေထိုင်ၼၼ်ႉလႄႈသင်ၼႆႉ ဢၼ်ႁဝ်းႁဵတ်းၵၢၼ်ယူႇ ၵူႈမိူဝ်ႈၵူႈဝၼ်း ၵူႈဝူင်ႈၵူႈလိူၼ်ၵူႈပီၼၼ်ႉ ႁဝ်းၵေႃႈယုမ်ႇယမ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉၼႆႉ ႁဵတ်းပုၼ်ႈတႃႇၵူၼ်းတင်းၼမ် ႁဵတ်းပုၼ်ႈတႃႇပီႈတႃႇၼွင်ႉ တႃႇလုၵ်ႈတႃႇလၢၼ် ႁဵတ်းပုၼ်ႈတႃႇၽူဝ်တႃႇမေး ႁဵတ်းပုၼ်ႈတႃႇၸိူဝ်ႉၶိူဝ်းပီႈၼွင်ႉ ႁဵတ်းပုၼ်ႈတႃႇဝၢၼ်ႈမိူင်း။ ဢၼ်ၼႆႉ ႁဝ်းၵေႃႈယုမ်ႇဝႃႈ ႁဝ်းႁဵတ်းပုၼ်ႈတႃႇပိူၼ်ႈ။ တီႈတႄႉ ပေႃးဢဝ်ၼႂ်းလိုၵ်ႉလိုၵ်ႉဝႃႈတႄႉၼႆၵေႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈပိူင်လူင်မၼ်းၼၼ်ႉ ႁဝ်းႁၵ်ႉတူဝ်ႁဝ်းၼိူဝ်ပိူၼ်ႈ။ ဢမ်ႇၸႂ်ႈဝႃႈ လိုၵ်ႉလိုၵ်ႉၼႆႉ ႁဝ်းႁဵတ်းပုၼ်ႈတႃႇပိူၼ်ႈ ႁဝ်းႁၵ်ႉပိူၼ်ႈ ဢမ်ႇၸႂ်ႈ။ ၵမ်ႈၼမ်ၼႆႉ ႁဝ်းႁၵ်ႉတူဝ်ႁဝ်း။ ၵူၺ်းၵႃႈ ႁဝ်းသမ်ႉယုမ်ႇဝႃႈ ၵၢၼ်သင်သေၵေႃႈယဝ်ႉယဝ်ႉ မီးၶိင်ႇမီးၶၢဝ်းမီးယၢမ်း ဢၼ်တႃႇတေတူဝ်တၼ်းတႄႉတႄႉ။ တင်ႈတႄႇႁဝ်းႁူႉၵမ်းမႃးၼၼ်ႉၵေႃႈ တေဝႃႈတၼ်းႁႃႉၼႆၵေႃႈ မၼ်းဢမ်ႇတၼ်း။ ၵၢၼ်ဢၼ်ဝႃႈၼႆႉ မၼ်းမီးၵူႈဝၼ်းဢႃႈ။ မၢင်ပွၵ်ႈ ပေႃးဢမ်ႇၸႂ်ႈ ဢမ်ႇတၼ်းဢႃႈ၊ ၵိၼ်ၶဝ်ႈ ပေႃးဢမ်ႇတၼ်းၵိၼ်ဢႃႈ ၵၢၼ်ဢၼ်ႁဝ်းႁဵတ်းၼႃႇ။ တၢင်းၼႃႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢၼ်ဝႃႈတေႁႂ်ႈယဝ်ႉၵၢၼ် ဢၼ်ဝႃႈတႄႉ မၼ်းၵေႃႈဢမ်ႇမီးဢႃႈ။ ၵူၼ်းဢၼ်ယူႇၼႂ်းၵွမ်ႇလႄႈသင် ယူႇၼႂ်းပႃႇႁဵဝ်ႈသၢင်းၽႅင်းလႄႈသင် ပေႃးၵႂႃႇထၢမ်ၶဝ် ပေႃးၶဝ်ၸၢင်ႈလၢတ်ႈၼႆၵေႃႈ မိူဝ်ႈၶဝ်တၢႆၼႆႉ ၶဝ်ဢမ်ႇပႆႇတၼ်းၵွၼ်ႇ။ ဢမ်ႇတၼ်းလႆႈတၢႆၵွၼ်ႇၼင်ႇၵဝ်ႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဢၼ်ဢမ်ႇတၼ်းၼၼ်ႉဝႃႈၼၼ်ႉ မၼ်းပဵၼ်ၸိူင်ႉၼၼ်။ ပေႃးတေဢဝ်ၵၢၼ်ၼႂ်းလေႃးၵဝႃႈၼႆႉ မၼ်းႁူႉဝႃႈမီးမိူဝ်ႈတိုၵ်း မိူဝ်ႈသုတ်း မိူဝ်ႈသဵင်ႈၼႃႇ။ ၶိင်ႇၶၢဝ်းၶၢဝ်းယၢမ်းၵေႃႈ ပူၼ်ႉမႃးၵမ်းၼိုင်ႈတႄႉၼႃႇ။ မိူၼ်ႁဝ်းမႃးပိုတ်ႇပၢင်တြႃးၼႆႉၼႆၵေႃႈ ပေႃးထိုင်မႃး 16 ပွၵ်ႈ မၼ်းဝႆးဢမ်ႇဝႆးၵေႃႈ ဢၼ်ႁဝ်းဢွၼ်ၵၼ်ၼင်ႈတြႃးမႃးၼႆႉၵေႃႈ ႁွတ်ႈထိုင်မႃးယူႇ 5 ဝၼ်းယူႇၼႆႉ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈၵျၢင်ႉတိုဝ်းၵမ် ၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်း။ ဢၼ်ႁဝ်းမႃးႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉၵေႃႈပဵၼ်ၵၢၼ်ၼင်ႇၵဝ်ႇ။ ၵမ်းပေႃးဢမ်ႇၸႂ်ႈ တေၶုၵ်းၸႂ်လႆႈၵၢၼ်။ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်သင်ယဝ်ႉၼႆႉ။ တႄႉဝႃႈ မၼ်းႁၼ်ၸဵပ်းၵူၺ်းလူး ႁၼ်ၶိုၼ်ႈၵူၺ်းလူးၼႆႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ၵၢၼ်တီႈဢၼ်ႁဝ်းၵျၢင်ႉတိုဝ်းၵမ် ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉၵေႃႈပဵၼ်ၵၢၼ်။ ၵမ်ႇမထၢၼ်းၼႆႉ ပိူၼ်ႈႁွင်ႉဝႃႈ ၵၢၼ် သမထလႄႈ ဝိပသ်သၼႃႇ၊ သမထၵမ်ႇမထၢၼ်းလႄႈ ဝိပသ်သၼႃႇၵမ်ႇမထၢၼ်း။ သမထၵမ်ႇမထၢၼ်းၼႆႉ မၼ်းပဵၼ်ၵၢၼ်တႃႇတေလႆႈ သမထ။ ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေလႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး။ လႄႈ ၼႆႉၵေႃႈ ပဵၼ်ၵၢၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၼႆႉ ႁဝ်းႁဵတ်းၵၢၼ် ပုၼ်ႈတႃႇတေဢမ်ႇမီးၵၢၼ်။ ၵူၼ်းႁဝ်းၼႆႉ ႁဵတ်းၵၢၼ်ၵေႃႈ မၼ်းတိုၵ်ႉတေမီးၵၢၼ်ယူႇတိၵ်းတိၵ်းၼၼ်ႉၼႃႇ။ ယိင်ႈႁဵတ်းၼမ်ၵေႃႈ ယိင်ႈမီးၼမ်၊ ယိင်ႈပိူၼ်ႈႁူႉၸၵ်းၼမ်ၵေႃႈ ယိင်ႈၵၢၼ်ၼမ်။ မိူၼ်ႁဝ်းၶၢႆၶူဝ်းၶၢႆလဵင်းၼႃႇ၊ ဢၼ်လႂ်ၵေႃႈလီၶၢႆ ဢၼ်လႂ်ၵေႃႈလီႁဵတ်း ဢၼ်လႂ်ၵေႃႈလီသၢင်ႈ။ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းသမ်ႉႁဵတ်းၵၢၼ် ပုၼ်ႈတႃႇတေဢမ်ႇမီးၵၢၼ်ၼႃႇ။ ပိူၼ်ႈႁွင်ႉဝႃႈ ၵိတ်ႉၸ ဢမ်ႇမီးၵိတ်ႉၸ ဢမ်ႇမီးၵၢၼ်ယဝ်ႉ၊ ၵၢၼ်တႃႇတေႁဵတ်းၼႆႉ ဢမ်ႇမီးယဝ်ႉ။ လိူဝ်သေသႃႇသၼႃႇ ပုတ်ႉထၵမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်တေႁဵတ်းလႆႈ သၢင်ႈတိုဝ်းၵမ်လႆႈၼၼ်ႉ လိူဝ်သေၼၼ်ႉၵေႃႈ ပၸ်ႉၸေႇၵပုတ်ႉထၶဝ်ဢႃႈ ၵေႃႈပႃႇရမီႇတဵမ်ထူၼ်ႈမႃးယဝ်ႉၼႆၵေႃႈ ၶဝ်ပဵၼ်ၽြႃးပဵၼ်ၸဝ်ႈႁင်းၵူၺ်းယဝ်ႉ၊ ၵၢၼ်ၶဝ်ၵေႃႈဢမ်ႇမီးဢႃႈ။ ပေႃးၵၢၼ်ၼႂ်းလေႃးၵဝႃႈၼႆႉ မၼ်းယၢပ်ႇလွင်ႈၵၢၼ် ႁိူဝ်ႉလွင်ႈၵၢၼ် မႆႈလွင်ႈၵၢၼ် ဝူၼ်ႉလွင်ႈၵၢၼ်။ ၵေႃႈ ၵၢၼ်လေႃးၵုတ်ႉတရႃႇၼၼ်ႉၼႆႉ ပေႃးႁဵတ်းၵႂႃႇယဝ်ႉၼႆၸိုင် ၼႂ်းပႃႇလိ ၽြႃးပဵၼ်ၸဝ်ႈၵေႃႈႁေႃးဝႆႉ ၼႂ်းၵိတ်ႉၸၼႆႉ ၵိတ်ႉၸၼႆႉ ပွင်ႇဝႃႈၵၢၼ် ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃႇၼၵိတ်ႉၸ သသိၵရၼၵိတ်ႉၸ။ ပွင်ႇၵႂၢမ်းတႆးႁဝ်းၼႆႉၵေႃႈ ႁႃ ႁၼ် ယဝ်ႉၵေႃႈ တတ်းထိုင်။ ၸင်ႇဝႃႈ ႁဝ်းမႃးၼင်ႈတြႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းပဵၼ်ၽႃႇဝၼႃႇၵိတ်ႉၸ။ တီႈလႆႈႁၼ်သၽႃႇဝပိူင်တႄႉတႄႉ မၼ်းပဵၼ်ယူႇ ၼႂ်းၶၼ်ႇထႃႇသီႇၵေႃႈ တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ပဵၼ်ၶွင်ႁဝ်းဢၼ်ၼၼ်ႉ တွင်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈၼႄၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၼႆၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႈၼႆၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ ႁဝ်းယင်းဢမ်ႇဢုပ်ႉပိူင်ႇလႆႈၼႃႇ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ။ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းထုၵ်ႇလီဢုပ်ႉပိူင်ႇလႆႈ။ ယႃႇပေမၼ်းၶဝ်ႈ ယႃႇပေမၼ်းဢွၵ်ႇ။ တူဝ်ႁဝ်းၼၼ်ႉၵေႃႈ ယႃႇပေထဝ်ႈႁႂ်ႈပဵၼ်၊ ယႃႇပေႁႂ်ႈတၢႆ၊ ႁႂ်ႈႁၢင်ႈလီ ႁၢင်ႈငၢမ်း ႁၢင်ႈလဝ်းၵူႈၵေႃႉ၊ ႁႂ်ႈမၼ်းမၢၵ်ႈမီးလီပဵၼ်ယူႇၵူႈၵေႃႉ။ မၼ်းဢမ်ႇပဵၼ်လႆႈၼေႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇပဵၼ်လႆႈ၊ ၵွပ်ႈပိူဝ်ႈ ဢၵျွင်းမၼ်း လင်ၵၢမ်ႇႁဵတ်းမႃး ဢမ်ႇမိူၼ်ၵၼ်။ ဢၼ်ႁဝ်းလႆႈမႃးၸၢမ်း လွင်ႈဢုတ်ႉၸႃႇၶူဝ်းၶွင် ယတၼႃႇၼၼ်ႉၼႆၵေႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၵၢမ်ႇဝၼ်းလင်ႁဵတ်းမႃးၼင်ႇၵဝ်ႇ တွၼ်ႈတေလႆႈမႃးၸၢမ်း။ ဢၼ်ႁဝ်းႁဵတ်းသင်ၵေႃႈ မၼ်းဢမ်ႇမိူၼ်ဢူၵ်းမိူၼ်ၸႂ်ၼၼ်ႉ ၵွပ်ႈပိူဝ်ႈသင် သမ်ႉတေလႆႈမႃးၶၢမ်ႇ၊ ၵွပ်ႈပိူဝ်ႈဢၵျွင်းဝၼ်းလင်ၵူၺ်းၼင်ႇၵဝ်ႇ။ မဵဝ်းၵၢမ်ႇမၼ်းဝႃႈၼႆၵေႃႈ မၼ်းဢမ်ႇတႅၵ်ႈၼိူင်းၵၼ်လႆႈ။ ၵူၼ်းႁဝ်းၼႆႉ မၼ်းမီးၵၢမ်ႇ၊ မၢင်ၵေႃႉၵၢမ်ႇလီ မၢင်ၵေႃႉၵၢမ်ႇႁၢႆႉ။ ၵူၼ်းတီႈဢၼ်ၵၢမ်ႇလီၼၼ်ႉၼႆႉ မၼ်းမိူၼ်ၼင်ႇၽၢႆးႁိူဝ်းလူင်းၼမ်ႉ၊ ပေႃးၽၢႆးၵေႃႈထိုင်ဝႆး၊ မဵဝ်းၽၢႆးႁိူဝ်းလူင်းၼမ်ႉၼေႃႈ ၼမ်ႉမၼ်းလႆၼႃႇ။ ၵူၼ်းတီႈဢၼ်ၵၢမ်ႇႁၢႆႉၼၼ်ႉၼႆႉ သမ်ႉမိူၼ်ၼင်ႇၽၢႆးႁိူဝ်းၶိုၼ်ႈၼမ်ႉ။ ပေႃးတေမုင်ႈမွင်းၵၢမ်ႇဝႃႈ ပေႃးၵၢမ်ႇၵဝ်လီမႃး ၵဝ်တေမီးၵူၺ်း ၵဝ်တေလႆႈၵူၺ်း ၼႆႉ တွၼ်ႈၼင်ႇ လွင်ႈပၢႆးမၢၵ်ႈမီးလီပဵၼ် လွင်ႈႁဵတ်းတၢင်းႁဵတ်းတၢင်းႁႃၼၼ်ႉၼႆၵေႃႈ သမ်ႉၶတ်းၸႂ်ႁဵတ်းၵၢၼ်ၼႆႉ သမ်ႉတေမုင်ႈမွင်းၵၢမ်ႇ ၶိုဝ်းၵၢမ်ႇမႃးၸွႆႈၼႆၵေႃႈ မၼ်းမိူၼ်ၼင်ႇ ႁဝ်းၽၢႆးႁိူဝ်းၼႃႇ ၽၢႆးႁိူဝ်းၶိုၼ်ႈၼမ်ႉ။ တွၼ်ႈၼင်ႇတီႈၽၢႆးႁိူဝ်း ယင်းလူဝ်ႇလႆႈၽၢႆးၶိုၼ်ႈၼမ်ႉၼၼ်ႉ ပေႃးႁဝ်းဢမ်ႇၶတ်းၸႂ်ၽၢႆးၼႆၵေႃႈ ဢမ်ႇထိုင်ၼင်ႇၵဝ်ႇ။ ၵူၺ်းဝႃႈ ပေႃးၶတ်းၸႂ်ၽၢႆးၼႆၵေႃႈ ထိုင်ၼင်ႇၵဝ်ႇ။ ထိုင်ဝႃႈ ၽၢႆးႁိူဝ်းလႆၶိုၼ်ႈၼမ်ႉၼႆသေတႃႉၵေႃႈ မၼ်းၵေႃႈၵႂႃႇလႆႈယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းတေ ပႂ်ႉႁႂ်ႈပေႃးၵၢမ်ႇလီမႃးၵေႃႈတေ လႆႈထူပ်းလႆႈၺႃး ဢူၺ်းၵႃႈ မၵ်ႉတြႃး ၽူဝ်ႇတြႃးၼႆႉၼႆႉ ၼၼ်ႉၵေႃႈ ၶႅၼ်းႁၢႆႉဢႃႈ။ ၵၢမ်ႇဢၼ်ပိူၼ်ႈလီၼၼ်ႉၼႆႉ ပိူၼ်ႈလႆႈႁဵတ်းဝႆႉ ပိူၼ်ႈလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ တၢင်းလင်ယဝ်ႉၼႆလႄႈ မိူၼ်ၼင်ႇ ႁိူဝ်းတီႈမၼ်းလႆလူင်းၼမ်ႉၼၼ်ႉၼႃႇ တေႃႇတႄႉ ၽၢႆးဢွၼ်ႇဢိတ်းၼိုင်ႈၵူၺ်းၵေႃႈ ႁွတ်ႈၵမ်းလဵဝ်။ ၵူၼ်းႁဝ်းၼႆႉ မၼ်းမီးယူႇသီႇၵေႃႉၼႃႇ။ မိူၼ်မွၵ်ႇမူဝ်ဢႃႈ ဢၼ်ယူႇၼႂ်းၼမ်ႉၼၼ်ႉၼႃႇ။ မွၵ်ႇမူဝ်ဢၼ်ၼိုင်ႈၼႆႉ မၼ်းတိုၵ်ႉယူႇၼႂ်းၵူမ်ႇၼႂ်းပိူဝ်ႉယူႇ။ မွၵ်ႇမူဝ်ဢၼ်ၼိုင်ႈၼၼ်ႉ မၼ်းၶိုၼ်ႈမႃးယူႇၼႂ်းၵၢင်ၼမ်ႉ။ မွၵ်ႇမူဝ်ဢၼ်ၼိုင်ႈၼၼ်ႉ မၼ်းၶိုၼ်ႈမႃးယူႇၼိူဝ်ၼမ်ႉယဝ်ႉ။ မွၵ်ႇမူဝ်ၼၼ်ႉ မၼ်းပေႃးယူႇဝႆႉတၢင်းၼိူဝ်ဝႆႉ ပႂ်ႉမုင်ႈမွင်းလႅတ်ႇ ဢၼ်မၼ်းတေသွင်ႇ။ ပေႃးဝႃႈလႅတ်ႇဢွၵ်ႇမႃးယဝ်ႉၼႆၵေႃႈ မွၵ်ႇမူဝ်ၼၼ်ႉၵေႃႈ ၵီႈၵမ်းလဵဝ်။ ပုၵ်ႉၵူဝ်ႇၼႆႉၵေႃႈ မၼ်းၸႅၵ်ႇဝႆႉ မီးသီႇထၢၼ်ႈ။ ထၢၼ်ႈဢၼ်လႅတ်းသႅဝ်းၼၼ်ႉၼႆၵေႃႈ တေႃႇတႄႉလႆႈထွမ်ႇတြႃးဢွၼ်ႇဢိတ်းၼိုင်ႈၵူၺ်းၵေႃႈ လႆႈတြႃးမၵ်ႉတြႃး ၽူဝ်ႇတြႃးၵႂႃႇ။ ဢၼ်ၼၼ်ႉပဵၼ်ပုၵ်ႉၵူဝ်ႇတီႈဢၼ် မူဝ်တီႈမၼ်းၶိုၼ်ႈပူၼ်ႉၼမ်ႉယဝ်ႉလႄႈ မၼ်းမွင်းသၢႆလႅတ်ႇ။ ပေႃးတႃဝၼ်းလႅတ်ႇဢွၵ်ႇမႃးယဝ်ႉ ပေႃးထွင်ႇၺႃးယဝ်ႉၼႆၵေႃႈ မွၵ်ႇမူဝ်ၼၼ်ႉၵေႃႈ ၵီႈၵမ်းလဵဝ်။ ဢၼ်ၼႆႉ ပုၵ်ႉၵူဝ်ႇၵေႃႉၼိုင်ႈ။ ပုၵ်ႉၵူဝ်ႇထူၼ်ႈသွင်ၼၼ်ႉၼႆႉ မၼ်းၽုတ်းဢွၵ်ႇမႃးၼိူဝ်ၼမ်ႉယဝ်ႉၼႆႉ ထၢင်ႇမွၵ်ႈ 3 ဝၼ်း 7 ဝၼ်းၼႆႉၵေႃႈ မၼ်းတေၶိုၼ်ႈမႃးၵေႃႈ ပေႃးမၼ်းၺႃးလႅတ်ႇၼႆႉၵေႃႈ မၼ်းၵေႃႈတေၵီႈမႃး။ ပုၵ်ႉၵူဝ်ႇထူၼ်ႈသၢမ်ၼၼ်ႉၼႆႉ မၼ်းယူႇၼႂ်းၵၢင်ၼမ်ႉၼႆႉ ပႂ်ႉၶၢဝ်းယၢမ်းၼႆႉ 3 ဝၼ်း 7 ဝၼ်းၼႆႉသင် ပႂ်ႉၶၢဝ်းယၢမ်း ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႆႉသင် ပႂ်ႉၶၢဝ်းယၢမ်း ၸမ်တေထဝ်ႈတေပဵၼ်တေတၢႆမႃးၼၼ်ႉၼႆႉသင်ၼႆႉ မၼ်းၸင်ႇတေၽုတ်းဢွၵ်ႇမႃး။ ပုၵ်ႉၵူဝ်ႇမၢင်ၵေႃႉၼႆႉ မၼ်းယူႇၼႂ်းၵူမ်ႇၼႂ်းပိူဝ်ႉဝႆႉ တေလႆႈဝႃႈတႄႉတႄႉ တေလႆႈသွၼ်တႄႉတႄႉ တေလႆႈႁဵတ်းဢဝ်တႄႉတႄႉ တေလႆႈၵျၢင်ႉတိုဝ်းၵမ်တႄႉတႄႉ။ ဝၼ်းၼႆႉၵေႃႈဢမ်ႇလႆႈ လိူၼ်ၼႆႉၵေႃႈဢမ်ႇလႆႈ ပီၼႆႉၵေႃႈဢမ်ႇလႆႈ ၸၢတ်ႈၼႆႉၵေႃႈဢမ်ႇလႆႈ တေႃႇထိုင်ၸၢတ်ႈတေမႃးၼႆႉၵေႃႈ ၸၢင်ႈမေႃလႆႈယူႇၼႆႉ။ ၼႆႉ ပုၵ်ႉၵူဝ်ႇၼႆႉ မၼ်းၵေႃႈၸႅၵ်ႇၽႄဝႆႉယူႇ ၼႂ်းသီႇပုၼ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းၶတ်းၸႂ်ၵျူဝ်းၸႃး ၵျၢင်ႉတိုဝ်းၵမ်ယူႇၼႆႉၼႆၵေႃႈ မိူၼ်ၼင်ႇ ႁဝ်းၵဵပ်း ႁဝ်းသိမ်း ႁဝ်းၵဵပ်း ႁဝ်းသိမ်း ပိူၼ်ႈႁွင်ႉဝႃႈ မၼ်းၵေႃႈမိူၼ်ၼင်ႇ တွင်းဝႃႈ ၼႂ်းပၵတိသႃႇဝၵၼႆႉၼႆႉ ပေႃးႁဝ်းၵဵပ်းၵဵပ်းသိမ်းသိမ်း ပေႃးမၼ်းတဵမ်မႃးမိူဝ်ႈလႂ်ၼႆၵေႃႈ မၼ်းတေပွင်ႇမႃးမိူဝ်ႈၼၼ်ႉ။ ပွင်ႇဝႃႈ ပေႃးပႃႇရမီႇမၼ်းတဵမ်မႃးမိူဝ်ႈလႂ်ၼႆၵေႃႈ မၼ်းတေပွင်ႇ။ ပိူဝ်ႈၵႃႈသမ်ႉတေဝႃႈ ပႃႇရမီႇထႅင်ႈ ၸွင်ႇဝႃႈ မၼ်းမီးမၵ်းၶၼၼ်ႉၼႃႇ ဢၼ်ႁဝ်းပဵၼ်ပၵတိသႃႇဝၵၼႆႉ ပေႃးႁဝ်းၵဵပ်း ႁဝ်းသိမ်း ႁဝ်းႁဵတ်းယူႇ ပေႃးယၢင်ႈၸွမ်း ၼႂ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်လႄႈသင် ယၢင်ႈၸွမ်းဝီႇရိယ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ၼႂ်းႁႃႈပိူင်ႁႃႈၼႆႉ ပေႃးမၼ်းတဵမ်မႃးမိူဝ်ႈလႂ်ၼႆၵေႃႈ မၼ်းၵေႃႈတေပွင်ႇမႃးမိူဝ်ႈၼၼ်ႉ။ လႄႈ ၵူၺ်းၵႃႈ ဢၼ်လမ်ႇလွင်ႈမၼ်းၼၼ်ႉၼႆၵေႃႈ ၼႂ်းၶၢဝ်းတၢင်း တီႈဢၼ်ႁဝ်းသိုပ်ႇၶၢဝ်းတၢင်းၼၼ်ႉ ၽၢႆးႁိူဝ်းလႄႈသင် ယၢမ်ႈသိုပ်ႇတၢင်းၵႂႃႇၼၼ်ႉလႄႈသင်ၼႆၵေႃႈ ယႃႇပေမၼ်းလူႉ မၼ်းၵွႆ မၼ်းပင်း။ ႁႂ်ႈႁဝ်းႁဵတ်းၵႂႃႇမၢၼ်ႇမၢၼ်ႇ မိူၼ်ၼင်ႇ သတ်ႉထႃႇ ႁႂ်ႈမၼ်းမီးဝႆႉ ၼႂ်းဢူၵ်းၼႂ်းၸႂ်သေႇသေႇ ၼႂ်းၽြႃးတြႃးသင်ႇၶႃႇၼႆႉ မၼ်းႁွင်ႉဝႃႈ ၽြႃးၼၼ်ႉၵေႃႈပဵၼ်ဢၼတ်ႉတ၊ ဝႃႇတၼၼ်ႉၵေႃႈပဵၼ်ဢၼတ်ႉတ၊ သင်ႇၶႃႇၼၼ်ႉၼႆႉၵေႃႈပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းယုမ်ႇယမ်ၵိူဝ်းလီ ၼႂ်းၽြႃးတြႃးသင်ႇၶႃႇ၊ ယုမ်ႇယမ်ၵိူဝ်းလီ ၼႂ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ႁွင်ႉဝႃႈ ဢၼတ်ႉတဝႃႇတၼႆႉ။ ၵေႃႈၼႆ သွင်မႃး ၼႂ်းဝီႇရိယ တၢင်းၶတ်းၸႂ်ၼၼ်ႉၼႆႉၵေႃႈ သမ်ႉတေလႆႈမီးၸွမ်း၊ တေလႆႈမီးတၢင်းၶတ်းၸႂ်၊ တေလႆႈမီးဝီႇရိယ၊ တေလႆႈမီးဢထိထႃႇၼပႃႇရမီႇ၊ သဵတ်ႈၸႃႇပႃႇရမီႇ၊ ၼဵၵ်ႉၶမပႃႇရမီႇ၊ ၶၼ်ႇတီႇပႃႇရမီႇ။ ဢၼ်ၼႆႉ မၼ်းယူႇၼႂ်းၸုမ်းဢၼ်တီႈတၢင်းၶတ်းၸႂ်သဵင်ႈသဵင်ႈဢႃႈ။ ဝီႇရိယလႄႈသင် မိူၼ်ၼင်ႇ ၶုၼ်ၸၢႆးမႁႃႇၸၼၵ လုၺ်းၼမ်ႉပၢင်ႇလၢႆႇယူႇ ၼႂ်းၶၢဝ်းတၢင်း 6 ဝၼ်း 7 ဝၼ်း လိုဝ်ႈ ၸႂ်ႈၼမ်ႉယူဝ်းယူဝ်း ပဵၼ်ၼမ်ႉပၢင်ႇလၢႆႇၼေႃႈ။ ပေႃးမိူဝ်ႈလႂ်ၵိုတ်းလုၺ်းၵေႃႈ မၼ်းတိုၼ်းၸူမ်မၼ်း။ မိူၼ်ၼင်ႇ သဵတ်ႈၸႃႇပႃႇရမီႇ မိူၼ်ၼင်ႇ ဝိတုရပဏိတၼၼ်ႉ ၼဵၵ်ႉၶမပႃႇရမီႇ မိူၼ်ၼင်ႇ ၸဝ်ႈတေႇမိဢၼၼ်ႉ ၶၼ်ႇတီႇပႃႇရမီႇ မိူၼ်ၼင်ႇ ၸဝ်ႈၸၢႆးၸၼ်ႇတၵုမႃႇရၼၼ်ႉ ၼႆႉ ၼႂ်းသီႇဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ဝီႇရိယ ပဵၼ်တၢင်းၶတ်းၸႂ်သဵင်ႈ ပဵၼ်လွင်ႈတၢင်းယိူၼ်ႉၵၼ်ႈ လွင်ႈတၢင်းဢူတ်း လွင်ႈတၢင်းယိူၼ်ႉၵၼ်ႈ။ ၵႃႈၼႂ်းသတိၼႆႉ တိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁဝ်းပွင်ႇၸႅင်ႈလႅင်းသႂ်ၵၢၼ်ဢၼ်ၼၼ်ႉ။ ဢမ်ႇၸႂ်ႈႁဝ်းမႃးႁဵတ်းၵၢၼ်တြႃးယဝ်ႉၼႆၵေႃႈ ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈတီႈမၼ်း ဢမ်ႇလႆႈလွင်ႈလႆႈတႃၼၼ်ႉ ၼၼ်ႉမၼ်းၸႂ်ႈဝႃႈပဵၼ် သမ်ႇမႃႇသတိ။ ဢေႃႈ မိူဝ်ႈလဵဝ်ၵေႃႈ ႁဵတ်းၵၢၼ်တြႃး ၵေႃႈလူဝ်ႇပွင်ႇၸႅင်ႈလႅင်းသႂ်ၵၢၼ်တြႃး ၵေႃႈလူဝ်ႇပွင်ႇၸႅင်ႈလႅင်းသႂ်ဝႃႈ မၼ်းပဵၼ်ဢၼတ်ႉတ။ ရုပ်ႈၼၢမ်ႇၶၼ်ႇထႃႇၶွင်ၵဝ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵႃႈၼႂ်းသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်။ ၵႃႈၼႂ်းပိင်ႇၺႃႇ လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းသမ်ႇမႃႇသင်ႇၵပ်ႉပၼၼ်ႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ၼႂ်းႁႃႈပိူင်ႁႃႈၼၼ်ႉ ပေႃးမိူဝ်ႈလႂ်ၼႆႉ မၼ်းၽွမ်ႉႁူမ်ႈၵၼ်မႃးယဝ်ႉၼႆတႄႉၵေႃႈ မၼ်းၵွႆႈၸမ်မႃးလွႆးလွႆးဢႃႈ။ ၵၢၼ်တႃႇႁဝ်းတေပိုတ်ႇၽတူၼိပ်ႉပၢၼ်ႇ တႃႇတေလႆႈၵၢၵ်ႇသေႃးမၼ်းၼႃႇ ဢပႄႇသီႇၽုမ်ႇမိၼႆႉၵေႃႈ ပိတ်းၵႂႃႇလွႆးလွႆးဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢီႈသင်ၵေႃႈ မၼ်းမီးတီႈႁဝ်းႁဵတ်း ႁဝ်းၵျၢင်ႉ ႁဝ်းတိုဝ်း ႁဝ်းၵမ်ဢဝ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၼႂ်းမိူင်း လူၵ်ႈလေႃးၵလူင်ၼႆႉ မိူင်းၶူင်းၵၢင်ၼႆႉ မၼ်းပဵၼ်မိူင်းတီႈဢၼ်ထုၵ်ႇလီမႃးဝၢၼ်ႇၸိူဝ်ႉဝၢၼ်ႇၽၼ်း မိူၼ်ႁဝ်းၵႂႃႇၶဝ်ႈၵၢတ်ႇဢႃႈ။ ႁဝ်းၶႂ်ႈလႆႈသင် ႁဝ်းၶႂ်ႈသိုဝ်ႉသင် ႁဝ်းၶႂ်ႈႁဵတ်းသင် မိူၼ်ႁဝ်းမီးသူၼ်မီးႁႆႈမီးၼႃး ႁဝ်းၶႂ်ႈပုၵ်ႇသင် ႁဝ်းၶႂ်ႈလႆႈသင် ႁဝ်းၵေႃႈတေလႆႈမႃးႁဵတ်းဢဝ်ၼႂ်းမိူင်းၶူင်းၵၢင်။ လိူဝ်သေၼၼ်ႉ ၼႂ်းမိူင်းၽီမိူင်းသၢင်ၼၼ်ႉ ၼႂ်းမိူင်းဢပႄႇသီႇၽုမ်ႇၼၼ်ႉ မၼ်းပဵၼ်ၽွၼ်းဢၵျူဝ်းၶွင်သဵင်ႈသဵင်ႈ။ ႁဵတ်ႇႁၢင်ႈဢဝ်ဢၵျွင်းၼႆႉ ႁဝ်းလူဝ်ႇႁဵတ်းမိူဝ်ႈလဵဝ်။ ပေႃးႁဵတ်းလွင်ႈတၢင်းမိူၵ်ႈတုၸရိူၵ်ႈၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵႂႃႇတၢင်းတႂ်ႈ။ ပေႃးႁဵတ်းလွင်ႈတၢင်းသုၸရိတ်ႉ လွင်ႈမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇလႄႈသင် လွင်ႈသမထလႄႈသင်ၼႆၵေႃႈ မၼ်းတေဢွၼ်ႁဝ်းၶိုၼ်ႈတၢင်းၼိူဝ်။ ပေႃးႁဵတ်းလွင်ႈတၢင်းဝိပသ်သၼႃႇၼႆၵေႃႈ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ ယူႇၼိူဝ်လူၵ်ႈလေႃးၵတင်းသဵင်ႈ။ ၵၢမ်ႇလမ်ၼႆႉ မၼ်းတေႁဵတ်းႁႂ်ႈႁဝ်းလူင်းတၢင်းတႂ်ႈ၊ ၵၢမ်ႇၶၢဝ်ၼႆႉ မၼ်းတေႁဵတ်းႁႂ်ႈႁဝ်းပဵၼ်ၵူၼ်းၼႆႉ ပဵၼ်ၽီ။ ၵၢမ်ႇဢမ်ႇၶၢဝ်ဢမ်ႇလမ် ႁွင်ႉဝႃႈၵၢမ်ႇသႂ်ၼၼ်ႉၼႆႉ မၼ်းတေဢွၼ်ႁဝ်းၵႂႃႇမိူင်းသၢင် ရူႇပ ရူႇပ။ ၵူၺ်းၵႃႈ ၼႂ်းသၢမ်တီႈဢၼ်တီႈဝႃႈၼႆႉၼႆႉ မၼ်းယင်းတိုၵ်ႉပဵၼ်ၵၢမ်ႇ မၼ်းယင်းတိုၵ်ႉၸွမ်းၵၢမ်ႇ မၼ်းပႆႇယူႇၼိူဝ်ၵၢမ်ႇတိူဝ်ႉ။ ဢေႃႈ ၵၢမ်ႇႁဝ်းဢမ်ႇလီလူး၊ ဢေႃႈ ၵၢမ်ႇပိူၼ်ႈလီၼႆႉ မၼ်းယင်းတိုၵ်ႉဢဝ်ၼႆႉပဵၼ်တီႈဝႃႈတီႈလၢတ်ႈယူႇ။ ပေႃးဝႃႈယင်းတိုၵ်ႉမီးၵၢမ်ႇ ၼႆၵေႃႈ တိုၼ်းတေလႆႈၵိူတ်ႇလႆႈတၢႆဢႃႈ။ ၽီၵေႃႈမီးၵၢမ်ႇၽီ၊ သၢင်ၵေႃႈမီးၵၢမ်ႇသၢင်ဢႃႈ၊ ၵူၼ်းၵေႃႈမီးၵၢမ်ႇၵူၼ်းဢႃႈ။ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉၵေႃႈ မီးၵၢမ်ႇမၼ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ပိုင်ႈဢိင်လိူဝ်သေၵၢမ်ႇၼၼ်ႉၼႃႇ ၵမ်ႇမုၼ မတ်ႉတတိ လေႃးၵေႃးၼၼ်ႉၼႃႇ မီးၵၢမ်ႇဝႆႉပဵၼ်ၸိူဝ်ႉပဵၼ်ၽၼ်းၼၼ်ႉၼႃႇ။ တၢင်းလင်ပူၼ်ႉမႃးၵေႃႈ ပိူဝ်ႈႁဝ်းလႆႈႁဵတ်းၵၢမ်ႇလီ ႁဝ်းမီးသိၼ်မီးထမ်း ႁဝ်းၵေႃႈလႆႈမႃးၵိူတ်ႇပဵၼ်ၵူၼ်း။ ၵွပ်ႈပိူဝ်ႈႁဝ်းမီးသိၼ်သီႇလႁႃႈသဵၼ်ႈလႄႈ ႁဝ်းလႆႈမႃးၵိူတ်ႇပဵၼ်ၵူၼ်း။ ပေႃးဢမ်ႇမီးသိၼ်သီႇလႁႃႈသဵၼ်ႈၼႆ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ ပဵၼ်ဢမ်ႇလႆႈ။ လိူဝ်သေၼၼ်ႉ ဢၼ်ၽၢၼ်ၼႆသင် မၢၵ်ႈမီးလီပဵၼ်ၼႆသင် ဢၼ်ၼၼ်ႉၵေႃႈ ႁဝ်းၵေႃႈလႆႈၸႃႇၵလႆႈသင် လႆႈလူႇလႆႈတၢၼ်းၼၼ်ႉလႆႈသင် ၼႆၵေႃႈ ႁဝ်းၵေႃႈလႆႈမၢၵ်ႈမီးလီပဵၼ် ႁဵတ်းငၢႆႈ သိုဝ်ႉငၢႆႈ ၶၢႆငၢႆႈ ႁဵတ်းဢၼ်လႂ်ၵေႃႈ မိူၼ်ဢူၵ်းမိူၼ်ၸႂ်ၼႆႉ ၵွပ်ႈပိူဝ်ႈ ဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉ။ ၵူၺ်းၵႃႈ ၵၢမ်ႇမၢင်ၸိူဝ်ႉမၢင်မဵဝ်းၼႆႉ မၼ်းဢမ်ႇပၼ်ၵမ်းလဵဝ်။ မၢင်ၵေႃႉ ႁဝ်းတေႁၼ်ၼႃႇ ႁဵတ်းႁၢႆႉ ႁဵတ်းမိူၵ်ႈ ႁဵတ်းဢမ်ႇလီ သမ်ႉမၢၵ်ႈမီးလီပဵၼ်ယူႇတိၵ်းတိၵ်း။ ဢၼ်ႁဝ်းႁဵတ်းလီႁဵတ်းငၢမ်း ဢၼ်ႁဝ်းပဵၼ်ၵူၼ်းသူင်လူႇသူင်တၢၼ်း သူင်ၶဝ်ႈဝတ်ႉၶဝ်ႈဝႃး သူင်ႁဵတ်းပုၼ်ႈတႃႇၸွႆႈလိူဝ် ပုၼ်ႈတႃႇၵူၼ်းတင်းၼမ်ၼႆႉ ႁႂ်ႈဢမ်ႇႁၼ်ၼႆႉ။ ဢၼ်ၼႆႉၵေႃႈ ပိူဝ်ႈသင်ၼႆၵေႃႈ ပိူဝ်ႈ ၵၢမ်ႇပၸ်ႉၸုပၼ်ႇၼႆႉ မၼ်းယင်းပႆႇသူင်ႇၽွၼ်းဢၵျူဝ်းတူဝ်ၼၼ်ႉ။ ၼႆႉၵေႃႈ ပိူဝ်ႈဢၼ်ၶဝ်လႆႈမၢၵ်ႈမီးလီပဵၼ်ယူႇ ၵွပ်ႈပိူဝ်ႈၵၢမ်ႇဢၵျွင်းဝၼ်းလင်ၼၼ်ႉ မၼ်းသူင်ႇၽွၼ်းဢၵျူဝ်းၼၼ်ႉ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇၼႆႉ မၼ်းပႆႇသူင်ႇထိုင်။ ၵွပ်ႈပိူဝ်ႈၼၼ်ၼႃႇ ၵၢမ်ႇဢၼ်ဝႃႈၼၼ်ႉၼႆႉၵေႃႈ ပေႃးယူႇၼႂ်းလေႃးၵၼႆႉ မၼ်းတိုၼ်းဢမ်ႇလွတ်ႈ၊ ၵွပ်ႈပိူဝ်ႈမၼ်းပဵၼ်ၸိူဝ်ႉပဵၼ်ၽၼ်းမၼ်းယူႇယဝ်ႉလႄႈ မၼ်းတိုၼ်းတေလႆႈၸၢမ်ႇ မၼ်းတိုၼ်းတေလႆႈၶၢမ်ႇ။ ပေႃးႁဵတ်းလီၵေႃႈတေလႆႈၸၢမ်ႇ၊ ပေႃးႁဵတ်းမိူၵ်ႈၵေႃႈတေလႆႈၶၢမ်ႇ။ ၵူၺ်းၵႃႈ ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ မၼ်းယူႇၼိူဝ်ၵၢမ်ႇ၊ ဢၼ်ယူႇၼိူဝ်ၵၢမ်ႇၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ ၸင်ႇဝႃႈ ပေႃးၶႂ်ႈယူႇၼိူဝ်ၵၢမ်ႇၼႆႉ ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႈၼၼ်ႉလႆႈ။ ၸင်ႇဝႃႈ ဢၼတ်ႉတ ဢၼ်ဝႃႈၼၼ်ႉ ဢမ်ႇႁႂ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈ။ လွင်ႈတၢင်းၸၢင်ႈဢၼ် ၸၢင်ႈမႃးယႃႉမႃးၵဝ်း ၸၢင်ႈမႃးၼိပ်ႉၸၢၵ်ႈႁဝ်းၼၼ်ႉ ပိူၼ်ႈႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼႃႈ၊ ဝူၼ်ႉလွင်ႈပီႈလွင်ႈၼွင်ႉ၊ ဝူၼ်ႉလွင်ႈလုၵ်ႈလွင်ႈလၢၼ်၊ ဝူၼ်ႉလွင်ႈပေႃႈလွင်ႈမႄႈ၊ ဝူၼ်ႉလွင်ႈႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ၊ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ၊ မိူင်းၼိုင်ႈယဝ်ႉမိူင်းၼိုင်ႈ၊ ၵေႃႉၼိုင်ႈယဝ်ႉၵေႃႉၼိုင်ႈ၊ သိုပ်ႇဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ ဢၼ်ၼႆႉ မၼ်းတိုၵ်ႉတေသၢင်ႈၵၢမ်ႇ၊ မၼ်းတိုၵ်ႉတေသၢင်ႈၸိူဝ်ႉသၢင်ႈၽၼ်းမၼ်းၼႃႇ။ ၵမ်းလိုၼ်းသုတ်းမႃးၼႆႉ ႁႂ်ႈမႃးဝူၼ်ႉလွင်ႈတူဝ်ၵဝ်၊ ဝူၼ်ႉလွင်ႈၸႂ်ၵဝ်၊ ဝူၼ်ႉလွင်ႈၸဵပ်းၵဝ်၊ ႁၵ်ႉတူဝ်ၵဝ် ႁၵ်ႉၸႂ်ၵဝ်၊ ယဝ်ႉၵေႃႈ ႁၵ်ႉၸဵပ်းၵဝ်။ ႁၵ်ႉၸဵပ်းတႄႉၵေႃႈ ဢမ်ႇၸႂ်ႈၼေႃႈ၊ မၼ်းၵူဝ်ၸဵပ်းၼၼ်ႉၼႃႇ။ ပေႃးမၼ်းႁၵ်ႉၸဵပ်းတႄႉၵေႃႈ မၼ်းၵေႃႈဢမ်ႇၵူဝ်ၼႃႇ။ မၼ်းယင်းၶႂ်ႈယွၼ်းဢဝ် ၶႂ်ႈသိုဝ်ႉဢဝ်။ ပေႃးၵေႃႉလႂ်မီးၸဵပ်းၼႆၵေႃႈ မၼ်းယင်းၶႂ်ႈယွၼ်းၸဵပ်းၵွၼ်ႇၼႃႇ။ ၵူၼ်းၶႂ်ႈထူပ်းတြႃးၼႆႉ ပေႃးမၼ်းသိုဝ်ႉလႆႈၵေႃႈ ယင်းၶႂ်ႈသိုဝ်ႉၵွၼ်ႇၼႃႇ။ ၵူၼ်းႁဝ်း ပေႃးဝႃႈမၼ်းပၼ်လႆႈ မၼ်းတေပၼ်လၢႆလၢႆဢႃႈ ဢၼ်ၸဵပ်းၼႆႉ။ ၵူၼ်းဢၼ်ၶႂ်ႈလႆႈၸဵပ်း ၶႂ်ႈသိုဝ်ႉဢဝ်ဢႃႈ မၼ်းၶႂ်ႈယွၼ်းလၢႆၼင်ႇၵဝ်ႇ။ ၵူၺ်းၵႃႈ ၵူၼ်းဢၼ်ၶႂ်ႈပၼ်ၼႆႉ ၶႂ်ႈပၼ်လၢႆလၢႆ၊ ၶႂ်ႈၶၢႆ ၶႂ်ႈပၼ်ၼႆႉ ပၼ်ယဝ်ႉဢမ်ႇၵႃးၼႆႉ ၶႂ်ႈ ပေႃးၸဵပ်းဢမ်ႇမီးၼႆ ႁဝ်းတေပၼ် ပၼ်လၢႆဢႃႈ ၶႂ်ႈပၼ်ထႅင်ႈၵွၼ်ႇ။ ၶႂ်ႈၸၢင်ႈပၼ်ထႅင်ႈၵွၼ်ႇ ဢမ်ႇၸႂ်ႈပၼ်လၢႆလၢႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်မၼ်းယူႇၼိူဝ်ၵၢမ်ႇတင်းမူတ်းတင်းသဵင်ႈၼႆႉ ႁွင်ႉဝႃႈပဵၼ်ၸၼ်ႉလေႃးၵုတ်ႉတရႃႇ၊ ပဵၼ်တီႈဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႈၼၼ်ႉလႄႈ။ ၵၢမ်ႇၼႆႉ မၼ်းႁဵတ်းႁႂ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢုပႃႇတၢၼ်ႇၼၼ်ႉၼႃႇ။ ၸႂ်တိတ်းၸႂ်ႁွႆႈ မၼ်းၸင်ႇတေပဵၼ်ၵၢမ်ႇၵိူတ်ႇၶိုၼ်ႈမႃးၼၼ်ႉၼႃႇ။ ဢုပႃႇတၢၼ်ႇၼႆႉ သမ်ႉလုၵ်ႉတီႈလႂ်မႃး၊ လုၵ်ႉတီႈတၼ်ႇႁႃႇ မၼ်းၸင်ႇတေၵိူတ်ႇၶိုၼ်ႈပဵၼ်ဢုပႃႇတၢၼ်ႇ။ တၼ်ႇႁႃႇၼႆႉ လူဝ်ႇသမ်ႉလုၵ်ႉတီႈလႂ်မႃးၼႆ ၵွပ်ႈပိူဝ်ႈသင်လႄႈမီးတၼ်ႇႁႃႇ၊ ၵွပ်ႈပိူဝ်ႈမီးဝေႇတၼႃႇ ၼႂ်းၵၢင်ၸႂ်ၼႆႉ။ ပေႃးသုၶဝေႇတၼႃႇ တီႈဢၼ်ႁဝ်းလႆႈထူပ်းလႆႈၺႃးမႃးၼႆၵေႃႈ ၼင်ႇႁိုဝ်လႄႈမၼ်းတေပျေႃႇတေမူၼ်ႈ ၼင်ႇႁိုဝ်လႄႈမၼ်းတေဢမ်ႇၸဵပ်းဢမ်ႇၵူၼ်ႉၶိုၼ်ႈၼၼ်ႉၼႆၵေႃႈ ႁဝ်းၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ။ ဢၼ်ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ဢၼ်ၶႂ်ႈႁႂ်ႈမၼ်းႁၢႆ ဢၼ်ၶႂ်ႈႁႂ်ႈမၼ်းၸဵပ်း ဢၼ်ၶႂ်ႈႁႂ်ႈမၼ်းၶိုၼ်ႈ ဢၼ်ၶႂ်ႈႁႂ်ႈၼၼ်ႉ ဢၼ်ၶႂ်ႈပဵၼ်ၼႆသင် ဢၼ်ဢမ်ႇၶႂ်ႈပဵၼ်ၼၼ်ႉၼႆသင် မၼ်းပဵၼ်သင်ဢႃႈ၊ မၼ်းပဵၼ်တၼ်ႇႁႃႇ။ ၵွပ်ႈပိူဝ်ႈတုၵ်ႉၶမၼ်းပေႃႇမႃးၼႆ ၶႂ်ႈမၼ်းႁၢႆ ၵူဝ်ၼႃႇ။ ပေႃးသုၶပေႃႇမႃးၼႆ ၶႂ်ႈလႆႈ မီးၵႃႈႁိုဝ် ၼမ်ၵႃႈႁိုဝ် ၶႅၼ်းလီၶႃႈၼၼ်ႉ ပေႃးမၼ်းၸဵပ်းတႄႉ လႄႈၵွပ်ႈပိူဝ်ႈမိုတ်ႈၵူၺ်းၸွမ်းဝေႇတၼႃႇ ၸိူၵ်ႈပျေႃႇ ၸိူၵ်ႈမူၼ်ႈ ၸိူၵ်ႈသိူဝ်း သမ်ႉၵူဝ်တုၵ်ႉၶၼႆလႄႈ မၼ်းၵေႃႈၸင်ႇလႆႈမုင်ႈမွင်း ၶႂ်ႈႁႂ်ႈသုၶၼႆႉၵိူတ်ႇၶိုၼ်ႈဝႆးဝႆး၊ ၶႂ်ႈႁႂ်ႈတုၵ်ႉၶၼႆႉၵႂႃႇဝႆးဝႆး။ ပေႃးသုၶၼႆႉ ပေႃးယူႇ ၶႂ်ႈႁႂ်ႈယူႇတေႃႇၸူဝ်ႈ။ သင်ဝႃႈ ဝႅၵ်ႇလႆႈ ႁၢပ်ႇလႆႈ ႁၢမ်လႆႈၼႆ တႄႉၵေႃႈ မၼ်းၶႂ်ႈဝႅၵ်ႇၵႂႃႇၵူႈတီႈဢႃႈ။ တုၵ်ႉၶၼႆႉ ဢီႈတေႃႇၼႆႉၼိုင်ႈၵူၺ်းၵေႃႈ ၶႂ်ႈႁႂ်ႈႁၢႆဝႆးဝႆးဢႃႈ။ ဢၼ်ၶႂ်ႈႁႂ်ႈမၼ်းႁၢႆလႄႈသင် ဢၼ်မုင်ႈမွင်းပျေႃႇမူၼ်ႈသိူဝ်းသႃႇၼၼ်ႉလႄႈသင် ဢၼ်ၶႂ်ႈပႅတ်ႈ ၶႂ်ႈပွႆႇ ၶႂ်ႈၽႃႈတုၵ်ႉၶၼၼ်ႉလႄႈသင်ၼႆ မၼ်းပဵၼ်တၼ်ႇႁႃႇ။ ၵွပ်ႈပိူဝ်ႈမီးဝေႇတၼႃႇ မၼ်းၸင်ႇလႆႈမီးတၼ်ႇႁႃႇ။ ၵွပ်ႈပိူဝ်ႈမီးတၼ်ႇႁႃႇၼႆ ၸင်ႇလႆႈမီးဢုပႃႇတၢၼ်ႇ။ ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး မိူၼ်ၼင်ႇႁဝ်းဝႃႈ ၶွင်ဢၼ်ႁဝ်းၶႂ်ႈၸႂ်ႉလႄႈသင် ၶွင်ႁဝ်းၶႂ်ႈၼုင်ႈၶႂ်ႈၸႂ်ႉၼၼ်ႉလႄႈသင်ၼႆ ပေႃးဝႃႈ မိူဝ်ႈပႆႇမီးငိုၼ်းတဵမ်တိူဝ်ႈၼႆၵေႃႈ မၼ်းၵေႃႈပေႃးတူၺ်းဝႆႉဢဝ်ၼႃႇ၊ ၸႂ်တိတ်းၸႂ်ၸပ်းဝႆႉဢဝ်ၼႃႇ။ လွင်ႈသင်သေၵေႃႈယဝ်ႉ ဢၼ်ၼၼ်ႉႁွင်ႉဝႃႈ တၢၼ်ႇၸႂ်ၸပ်းၸွႆး။ ၵွပ်ႈပိူဝ်ႈမီးလွင်ႈတၢင်းၸႂ်ၸပ်းၸွႆးၼႆလႄႈ ၸင်ႇလႆႈမီး ၵၢမ်ႇ။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းဢမ်ႇၶုၵ်းၸႂ်လႆႈ ၵၢမ်ႇလီၼၼ်ႉ ၵၢမ်ႇၶၢဝ်ၼၼ်ႉ ၵၢမ်ႇႁဝ်းလႆႈႁဵတ်းဝႆႉ။ ပေႃးမၼ်းၼင်ႈတြႃး ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး မၼ်းလိူဝ်ဢူၵ်းလိူဝ်ၸႂ်မႃးၼႆ ႁဝ်းလႆႈလူႇသင်ဝႆႉ ႁဝ်းလႆႈတၢၼ်းသင်ဝႆႉ ႁဝ်းလႆႈႁဵတ်းတႃႇၼသင်ဝႆႉ ႁဝ်းလႆႈမီးသိၼ်သင်ဝႆႉ မၼ်းဢမ်ႇၶုၵ်းၸႂ်လႆႈ။ မၼ်းပဵၼ်ဢၼ်ႁွၼ်ႉ ဢၼ်ႁွၼ်ႉ ဢၼ်လိူတ်ႇ ဢၼ်မႆႈယူႇတိၵ်းတိၵ်းၵၼ်ၼႃႇ။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ပဵၼ်တေႃးမၼတ်ႉသ။ ၵွပ်ႈပိူဝ်ႈၼၼ်ၼႃႇ ပေႃးပဵၼ်ၼၼ်ၼႆ မၼ်းၵႂႃႇလွင်ႈတၢင်းဢၵုသူဝ်ႇ ၵၢမ်ႇလမ်ၼႆႉ မၼ်းၵိူတ်ႇၶိုၼ်ႈ။ ၵၢမ်ႇလမ်ၼႆႉ လူႉသဵၼ်ႈတၢင်းမၼ်း သမ်ႉတေၵႂႃႇတီႈလႂ်လႃႇ၊ မၼ်းတေလူင်းတၢင်းတႂ်ႈၼႃႇ။ သဵၼ်ႈတၢင်းဢၼ်တေဢွၼ်ႁႂ်ႈမၼ်းလူင်းတၢင်းတႂ်ႈၼၼ်ႉ မၼ်းပဵၼ်ၵၢမ်ႇလမ်။ ၵၢမ်ႇလေႃးၽလႄႈသင် ၵၢမ်ႇတေႃးသလႄႈသင် ၵၢမ်ႇမႃႇၼလႄႈသင် ၵၢမ်ႇမေႃးႁလႄႈသင် ၸိူဝ်းၼႆႉ လေႃးၽ တေႃးသ မေႃးႁ မႃႇၼ ပေႃႇမႃးၸိူဝ်းၼၼ်ႉ။ ၵမ်ႈၼမ်ၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ပေႃးမၼ်းတုၵ်ႉၶၶၢၼ်ၸႂ် ၼမ်ႉမူၼမ်ႉတႃၶႂ်ႈတူၵ်းမႃးၼႆၸိုင် ပေႃးႁဝ်းဢမ်ႇဝူၼ်ႉဝၢင်းဝႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ၵဝ်လူးၼႆ ႁူမ်ၸူမ်းတႃႇတေႁွမ်ယွမ်းႁပ်ႉမၼ်းလႆႈၼႆၸိုင် ၼႆႉ မၼ်းတေပဵၼ်ၸႂ်တေႃးသ ၸႂ်လမ်ၸႂ်ၵမ်ႇ။ ပေႃးပဵၼ်ၼၼ်ၼၼ်ႉ ၵၢမ်ႇဢမ်ႇလီ ဢၼ်ႁဝ်းဝႃႈၵၢမ်ႇလမ်ၼႆႉ မၼ်းၵေႃႈၽုတ်းပေႃႇမႃးၵမ်းလဵဝ်။ လႆႈႁဵတ်းသင်ဝႆႉၵေႃႈ လိုမ်းပႅတ်ႈသဵင်ႈသဵင်ႈဢႃႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ။ ၵေႃႈၼႆ ပေႃးၵၢမ်ႇၶၢဝ်ၵိူတ်ႇၼႆ ၵၢမ်ႇလႃႇ တေပဵၼ်ၵူၼ်းလႄႈပဵၼ်ၽီၼၼ်ႉၼႃႇ ပေႃးမိူဝ်ႈဝေႇတၼႃႇတုၵ်ႉၶ မႃးထိုင်တူဝ်ထိုင်ၸႂ် ဝၼ်းၼိုင်ႈ ၸဝ်ႉၸဝ်ႉႁဝ်းတေလႆႈထူပ်းလူင်။ ပေႃးႁဝ်းဢမ်ႇယူႇလီမႃး ပေႃးပဵၼ်တႂ်ႈပဵၼ်ၼိူဝ် ပေႃးၸမ်တေတၢႆမႃး ပေႃးမၼ်းတေ ဢသၢၵ်ႈသၢႆၸႂ်ႁဝ်းတေၶၢတ်ႇမႃးၼႆၸိုင် မၼ်းတေပေႃႇမႃး။ ႁဝ်းႁဵတ်း ႁဝ်းလူႇ ႁဝ်းတၢၼ်း ႁဝ်းႁဵတ်းသင်ဝႆႉ ၼိုင်ႈၸိူဝ်ႉၼိုင်ႈလွင်ႈ ႁဝ်းမီးပီႇတိ မီးသေႃးမၼတ်ႉသ ၼႆႉ ပေႃးဢၼ်ၼၼ်ႉ ပေႃႇၵိူတ်ႇၶိုၼ်ႈပဵၼ်မႃး ၶိုၼ်ႈဝႃႈ ၵၢမ်ႇၶၢဝ်ၼၼ်ႉ ၸင်ႇတေသူင်ႇၽွၼ်းဢၵျူဝ်း။ ၵမ်းၼႆႉ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ ၼေႃႈ ပဵၼ်သင်ၼႆ ဢၼ်ႁဝ်းယၢမ်ႈႁဵတ်းသမထ လႆႈဢွင်ႇသမထမႃးၸိူဝ်းၼၼ်ႉ ၼႂ်းသမထ 40 ၼၼ်ႉ ဢၼုသတိ 10 ဢသုၽ 10 ၵၸႅင်ႇ 10 ၽြူမ်ႇမဝိႁၢၼ်သီႇ ဢရုပ်ႈသီႇ ဢႃႇရပတိၵုၼ်းၼိုင်ႈ ၸိူဝ်းၼႆႉ မၼ်းမီးယူႇ 40 ၼႆႉ။ ပေႃးႁဵတ်းၼၼ်ႉမႃးၵွၼ်ႇၼႃႇ မၼ်းၸင်ႇတေၶဝ်ႈၸၢၼ်ႇ ပထမ တုတိယ တတိယ ၵႂႃႇၸိူဝ်းၼႆႉ။ ၵူၺ်းၵႃႈ မၼ်းၵဵင်ႇဢႃႈ ၵူၼ်းတႃႇတေႁဵတ်းၸိူင်ႉၼၼ်ၼႃႇ။ ပေႃးမၼ်းယၢမ်ႈၶၢမ်ႇဝေႇတၼႃႇ ၵူၼ်းၵေႃႈ သမ်ႉတေမေႃးမႄးဢူၼ်ဢၢၼ်ၼေႃႈ။ ၵူၼ်းႁဵတ်းသမထၼႆႉ ၵမ်ႈၼမ်ၼႆႉ ပေႃးသဵင်ၵူၼ်းဢူၼ်ဢူၼ်မေႃးမေႃးၼႆႉ မၼ်းဢမ်ႇၶဝ်ႈလႆႈ။ ႁဝ်းဢမ်ႇၸၢင်ႈဝႃႈၼႃႇ ပေႃးၸမ်တၢႆမႃးၼႆႉ ၵမ်းပိူၼ်ႈပိုတ်ႇသဵင်ပဵင်းသဵင်ၵႂၢမ်းတၢင်းၼႆႉ ၵမ်းသဵင်လူတ်ႉသဵင်ၵႃးဝႃႈ ၵမ်းသဵင်ႁွင်ႉသဵင်ႁႆႈဝႃႈ ၸိူဝ်းၼႆႉ ၸႂ်ႁဝ်းၼႆႉ မၼ်းတေဝၢင်ႇဝိူဝ်ႈၵႂႃႇသဵင်ႈသဵင်ႈ ႁဝ်းၼႆႉ မၼ်းႁဵတ်းလႆႈဝႃႈ မၼ်းႁဵတ်းယၢပ်ႇၼႃႇဝႃႈ သမထ မၼ်းသမ်ႉလူႉငၢႆႈဢႃႈ။ ပေႃးႁဝ်းလႆႈၵမ်းလဵဝ်ၶႃႈၼႆႉ ၵွပ်ႈပိူဝ်ႈမၼ်းလႆႈၼႃႇ မၢင်ပွၵ်ႈႁဵတ်းၵေႃႈ မၼ်းၸၢင်ႈႁဵတ်းတႄႉတႄႉ ပဵၼ်သမထ ဝိပသ်သၼႃႇ ႁဝ်းၵေႃႈ မၢင်ပွၵ်ႈႁဝ်းယင်းဢမ်ႇၸႅၵ်ႇၽႄလႆႈလူး။ သမထၼႆႉ မၼ်းပဵၼ်ၼိမိတ်ႈ မၼ်းၵမ်ၼူတ်း မၼ်းဝၢင်းပဵၼ်ဢုပဵၵ်ႉၶႃႇ ၸိူင်ႉၼႆ ပဵၼ်သမထသဵင်ႈသဵင်ႈ။ ၵူၺ်းဝႃႈ ဝိပသ်သၼႃႇၼႆႉ သမ်ႉသူၼ်းၾႆး မၼ်းလုၵ်ႉလုၵ်ႉ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၵႃႈႁိုဝ်ၼႆၵေႃႈ ဢမ်ႇၵူဝ်။ ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇ ပေႃးပဵၼ်မဵဝ်းသိုၵ်းၼႆၵေႃႈ တႃႇတေတေႃႇသူႈ ယၢၼ်ႇသူႇၼၼ်ႉ ၶတ်းၸႂ်ႁၢင်ႈႁႅၼ်း တႃႇတေတေႃႇသူႈၵမ်းလဵဝ်ၼႃႇ။ မၼ်းဢမ်ႇၵူဝ်ၽႆးၼႃႇ မၼ်းဢမ်ႇၵူဝ်တၢင်းယၢပ်ႇ။ ၼႃႇ ၼင်ႇႁိုဝ်လႄႈ မၼ်းတေၸဵဝ်း ႁွတ်ႈဝႆးထိုင်ဝႆးၼၼ်ႉၼႆၵေႃႈ ပိုင်ႈဢိင်လိူဝ်သေ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ။ ၵေႃႈၼႆ ပေႃးမၼ်းၽၢၼ်ႇတုၵ်ႉၶ ၽၢၼ်ႇၸဵပ်းလႆႈယဝ်ႉၼႆၵေႃႈ ၼၼ်ႉမၼ်းၸင်ႇတေၽၢၼ်ႇၵၢမ်ႇလႆႈ၊ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ ၵွပ်ႈပိူဝ်ႈၼႂ်းၵၢင်ၵႄႈဝေႇတၼႃႇလႄႈ တၼ်ႇႁႃႇၼႆႉ ပေႃးမၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်းၼႆၸိုင် ဢမ်ႇၸၢင်ႈပဵၼ်လႆႈဢႃႈ တၼ်ႇႁႃႇၼႆႉ။ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ မၼ်းဢမ်ႇမီးလႆႈ မၼ်းၵိုတ်းပႅတ်ႈၵမ်းလဵဝ်။ ဢၼ်မၼ်းမီးၼၼ်ႉၵေႃႈ ပိူဝ်ႈမၼ်းၵူဝ်တုၵ်ႉၶ မၼ်းၸိူၵ်ႈသုၶ။ မၢင်ပွၵ်ႈသမ်ႉပဵၼ် ဝၢင်းပဵၼ်ဢုပဵၵ်ႉၶႃႇၵေႃႈ ယင်းတိုၵ်ႉပဵၼ်တၼ်ႇႁႃႇၼင်ႇၵဝ်ႇ။ ၼႃႇ ၵေႃႈမိူဝ်ႈလႂ်လႄႈ ၼႂ်းၵၢင်ၵႄႈသဵၼ်ႈတၢင်းသၢမ်သဵၼ်ႈၼႆႉ မၼ်းတေမီးတုၵ်ႉၶ သုၶ ဢုပဵၵ်ႉၶႃႇ။ မၼ်းႁဵတ်းႁိုဝ် ၼႂ်းသၢမ်သဵၼ်ႈၼႆႉ မၼ်းတေ ႁဝ်းတေၵႂႃႇလိူၵ်ႈၵႂႃႇသဵၼ်ႈလႂ်။ ပေႃးလၢႆးဝိပသ်သၼႃႇ လၢႆးမၵ်ႉတြႃး ၽူဝ်ႇတြႃး လၢႆးတႃႇတေပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႆၵေႃႈ တေလႆႈၵႂႃႇသဵၼ်ႈတၢင်းတုၵ်ႉၶၼၼ်ႉ တေလႆႈၵႂႃႇသဵၼ်ႈတၢင်းၸဵပ်းၼၼ်ႉ။ ၵွပ်ႈပိူဝ်ႈမၼ်းမႃး မၼ်းမႃးဢဝ်တိၵ်းတိၵ်းၼႆ ႁဝ်းလူဝ်ႇလႆႈၽွမ်ႉဝႆႉဢဝ်သေသေၼႃႇ။ လွင်ႈတၢင်းယၢပ်ႇတၢင်းၽိုတ်ႇ လွင်ႈတၢင်းၶၢၼ်ၸႂ် လွင်ႈတၢင်းတုၵ်ႉၶဝေႇတၼႃႇၼႆႉၼႆၵေႃႈ ႁဝ်းလူဝ်ႇလႆႈၽိုၵ်းတႃႇတေယွမ်းႁပ်ႉမၼ်းလႆႈဢဝ်သေသေ။ ၵွပ်ႈပိူဝ်ႈသင်ၼႆ ပေႃးၵူၼ်းၼႂ်းလူၵ်ႈလေႃးၵလူင်ႁဝ်းဝႃႈ လွင်ႈပၢႆးမၢၵ်ႈမီးလီပဵၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈဢၼ်ႁဝ်းယင်းတိုၵ်ႉၸဝ်ႉတိုၵ်ႉၸဵဝ်းၼၼ်ႉၼႆၵေႃႈ ၵူၼ်းထဝ်ႈမိူဝ်ႈၵွၼ်ႇၵႆႉလၢတ်ႈၼႃႇ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈႁဝ်းတိုၵ်ႉၵႂႃႇလႆႈႁဵတ်းလႆႈၼႆ ႁႃလႄႈ ယႃႇပေၶၢၼ်ႉလႄႈ။ မိူဝ်ႈႁဝ်းယင်းတိုၵ်ႉႁဵတ်းလႆႈႁႃလႆႈၼႆ ႁႃတိၵ်းတိၵ်း ႁႃၵႃႉႁႃၶၢႆ ႁႃပၢႆးမၢၵ်ႈမီးလီပဵၼ်လႄႈ ယႃႇပေယွၼ်ႇယၢၼ်း ယႃႇပေဢိူၼ်ႇ ယႃႇပေၶၢၼ်ႉ လူဝ်ႇတုၵ်ႉၶဝႆႉဢိူဝ်ႈ လူဝ်ႇယၢပ်ႇၽိုတ်ႇဝႆႉဢိူဝ်ႈ။ ပေႃးထဝ်ႈမႃးတေဢမ်ႇတုၵ်ႉၶ လူဝ်ႇယၢပ်ႇဝႆႉမိူဝ်ႈၼုမ်ႇ မိူဝ်ႈယင်းတိုၵ်ႉမီးၵမ်လင်း မိူဝ်ႈယင်းတိုၵ်ႉမီးႁႅင်းၼႆႉ ပေႃးဝၢႆးမႃးၼႆႉ မၼ်းတေလႆႈသႃႇ ပေႃးယၢပ်ႇဝႆႉမိူဝ်ႈႁူဝ်ငဝ်ႈပိုင်းမၼ်းၵေႃႈ ပေႃးသႃႇမိူဝ်ႈၼုမ်ႇ မၼ်းတေတုၵ်ႉၶမိူဝ်ႈထဝ်ႈ ပေႃးတုၵ်ႉၶမိူဝ်ႈၼုမ်ႇ မၼ်းတေသႃႇမိူဝ်ႈထဝ်ႈ။ လူဝ်ႇႁဵတ်းဝႆႉဢိူဝ်ႈ။ ၵၢၼ်သင်ၵေႃႈယဝ်ႉ မိူၼ်ႁဝ်းႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်သူၼ် ၵၢၼ်ၵႃႉၵၢၼ်ၶၢႆၵေႃႈ မိူၼ်ၵၼ်ဢႃႈ။ မိူၼ်ႁဵတ်းၵၢၼ်ၼႃးၼၼ်ႉၵေႃႈ မိူၼ်ၼင်ႇၵဝ်ႇ မၼ်းဢမ်ႇၸႂ်ႈႁဵတ်းပႅဝ်ႇလူး။ ဢဝ်ၼမ်ႉသႂ်ႇလႄႈသင် ထႆလႄႈသင် ဝၢၼ်ႇလႄႈသင် ပုၵ်ႇလႄႈသင် လုမ်းလႃးတူၺ်းထိုင်မၼ်းလႄႈသင် ပၢတ်ႇမႃးလႄႈသင် ပေႃႉလႄႈသင် ဢဝ်ၶဝ်ႈယေးလႄႈသင် ၵႂႃႇသီမႃးလႄႈသင် ၵႃႈၸူဝ်ႈတေလႆႈၵိၼ်ၶဝ်ႈ။ မၼ်းဢမ်ႇၸႂ်ႈဝႃႈ ႁဵတ်းဢွၵ်ႇမႃးငၢႆႈငၢႆႈလူး ၶဝ်ႈၵေႃႈ ၵႃႈၸူဝ်ႈတေလႆႈပုၵ်ႇလႆႈသွမ်ႈ လႆႈလုမ်းလႃးလႄႈ တေႃႇထိုင်ပေႃးလႆႈၵိၼ်ၼၼ်ႉ။ ႁဵတ်းႁႆႈႁဵတ်းသူၼ်ၵေႃႈမိူၼ်ၵၼ် မၼ်းတေလႆႈယၢပ်ႇဝႆႉတင်ႈတႄႇႁူဝ်ပိုင်းဢႃႈ တင်ႈတႄႇႁူဝ်ငဝ်ႈမၼ်းဢႃႈ မၼ်းၸင်ႇတေလႆႈသၢမ်းသႃႇ မၼ်းၸင်ႇတေလႆႈၵိၼ်။ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ပေႃးႁဝ်းယၢပ်ႇဝႆႉတင်ႈတႄႇႁူဝ်ပိုင်းငဝ်ႈမၼ်းယဝ်ႉၼႆၵေႃႈ တီႈတႄႉၼႆႉ ႁဝ်းလူဝ်ႇပေႉတူဝ်ၼၼ်ႉၼႃႇ။ ပေႃးႁဝ်းၵျၢင်ႉတိုဝ်းၵမ်တြႃးၼႆႉ ႁဝ်းလူဝ်ႇပေႉတူဝ် မိူၼ်ႁဝ်းၽၢႆးၼမ်ႉဢႃႈ မိူၼ်ႁဝ်းၽၢႆးႁိူဝ်းလႄႈသင် မိူၼ်ႁဝ်းတူၺ်းၼမ်ႉလႄႈသင် ပေႃးမၼ်းၵႂႃႇထိုင်ၵုၼ်ပုၼ်ႉယဝ်ႉၼႆၵေႃႈ မၼ်းၵေႃႈသၢမ်းသႃႇ မိူၼ်ယူႇၼႂ်းၵႄႈၵၢင်ၼမ်ႉပၢင်ႇလၢႆႇလူင်ၼႆႉ ဢၢပ်ႈမိူၼ်ၼင်ႇမီးတီႈယူႇတီႈၵိုတ်းဢႃႈ။ ပေႃးဝႃႈ ပေႃးၽၢႆးၵႂႃႇတိၵ်းတိၵ်းလႄႈသင် လုၺ်းၵႂႃႇတိၵ်းတိၵ်းလႄႈသင်ၵေႃႈ ထိုင်ၼင်ႇၵဝ်ႇ။ ပေႃးမၼ်းထိုင်ၵုၼ်ယဝ်ႉၼႆၵေႃႈ မၼ်းပေႉတူဝ်ဢဝ် တႃႇတေသိုပ်ႇၵႂႃႇတၢင်းၵုၼ်တၢင်းပုၼ်ႉၼႆႉ မၼ်းတိုၼ်းယုမ်ႇဝႃႈမီးထႅင်ႈၼၼ်ႉ။ မိူၼ်ႁဝ်းၵႂႃႇၶုတ်းသႅင်ဢႃႈ ပေႃးၶုတ်းၶုတ်းၶုတ်းၵႂႃႇ ၺႃးငိူၼ်ႈမၼ်းယဝ်ႉၼႆၵေႃႈ ပေႃးၺႃးသႅင်ယဝ်ႉၼႆၵေႃႈ မၼ်းၵေႃႈယုမ်ႇဝႃႈ မၼ်းတေမီးသႅင်ထႅင်ႈ။ ပေႃးမၼ်းႁူႉၸၵ်းငိူၼ်ႈမၼ်းယဝ်ႉၵေႃႈ ၸင်ႇဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ႁဝ်းလူဝ်ႇၽိုၵ်းတႃႇတေပဵၼ်ဢရိယႃႇၼၼ်ႉႁႂ်ႈလႆႈ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းသမ်ႉၽိုၵ်းတႃႇတေပဵၼ်ဢရိယႃႇၼႆၼႆႉ ႁဝ်းၵေႃႈသုမ်းဢႃႈ။ ပုတ်ႉထသႃႇသၼႃႇၼႆႉ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ ယုမ်ႇယမ်ဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ယုမ်ႇယမ်တုၵ်ႉၶၼႆႉပဵၼ်ဢၼတ်ႉတ။ ပုတ်ႉထၼႆႉ ပွင်ႇဝႃႈ ၵေႃႉႁူႉၵေႃႉတိုၼ်ႇ။ ပုတ်ႉထၼႆႉ ႁူႉသင်ၼႆႉ ႁူႉတုၵ်ႉၶ ပဵၼ်ဢၼတ်ႉတ၊ ႁူႉတုၵ်ႉၶပဵၼ်ဢၼတ်ႉတ၊ ႁူႉဝႃႈၶၼ်ႇထႃႇပဵၼ်ဢၼတ်ႉတၼၼ်ႉ ႁွင်ႉဝႃႈပုတ်ႉထ တိုၼ်ႇၼႆႉ။ ၵွပ်ႈဝႃႈ ၽြႃးပဵၼ်ၸဝ်ႈႁဝ်း ပုတ်ႉထႁဝ်းၼႆႉ မၼ်းပဵၼ်ရႁၼ်းတႃႇၼႃႇ၊ ဢမ်ႇတၢႆဢဝ် တိုၼ်ႇဢၼ်ဝႃႈၼၼ်ႉ တိုၼ်းဢမ်ႇတၢႆထႅင်ႈဢဝ်။ မီးၵိလေႇသႃႇၵေႃႈ ဢမ်ႇတၢႆ။ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ၸဝ်ႈရႁၼ်းတႃႇၶဝ်။ ယင်းတိုၵ်ႉမီးၶၼ်ႇထႃႇယူႇၼၼ်ႉ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ပေႃးဝႃႈ လပ်းၶၼ်ႇထႃႇၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ။ ၽြႃးပဵၼ်ၸဝ်ႈလႄႈသင်၊ ပၸ်ၸေႇၵပုတ်ႉထႃႇလႄႈသင်၊ ၸဝ်ႈရႁၼ်းတႃႇၶဝ်ၼၼ်ႉလႄႈသင် ပဵၼ်ၸိူင်ႉၼၼ်။ ၽႃႇသႃႇၼႃႇ ၽႃႇသႃႇၼၼ်ႉ ၸႅင်ႈလႅင်းတီႈၵတ်းယဵၼ်ၼႆႉ ဢၼ်မၼ်းၸဵပ်းယူႇ ဢၼ်မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း မီးၸဵပ်း ၸဵပ်းၼႆႉမၼ်းမီးယူႇၼႃႇ။ ပေႃးမႃးၼင်ႈၼႆႉ မီးၵူႈၵေႃႉလူးၼႆႉ။ ၸဵပ်းဝႃႈ သႅပ်ႇဝႃႈ မႆႈဝႃႈ ၵႅၼ်ႇဝႃႈ တူင်ႉဝႃႈ တွတ်ႇဝႃႈ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ႁၼ်လူးၼႆႉ မီးၵူႈၵေႃႉ။ ပွင်ႇဝႃႈ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ၽႃႇသႃႇဝႃႈ။ ႁၼ်ယူႇၸႅင်ႈၸႅင်ႈလႅင်းလႅင်းၼၼ်ႉၼႃႇ ဝႃႈလဵၵ်ႉဝႃႈထဝ်ႈဝႃႈၼုမ်ႇ ဝႃႈၽူႈယိင်းၽူႈၸၢႆး ဝႃႈၽူႈၸဝ်ႈမႄႈၶၢဝ် ႁၼ်ၵူႈၵေႃႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၶိုၼ်ႈၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မိူၺ်ႈၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵူၼ်ႉၵူၼ်ႉၼဵတ်းၼဵတ်း ၵူၼ်ႉၵူၼ်ႉၼဵတ်းၼဵတ်းၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉပဵၼ်ၽႃႇသႃႇဝႃႈ။ ၼႆႉၵေႃႈ ပေႃးႁဝ်းႁူႉၸိူင်ႉၼႆ ပေႃးႁဝ်းပွင်ႇၸိူင်ႉၼႆၵေႃႈ ၼႆႉတေလႆႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇၼႆႉ မၼ်းတိုၼ်းပဵၼ်ဢရိယႃႇၼႆႉ လႆႈဝႃႈႁဝ်းပဵၼ်လွင်းမၼ်းယဝ်ႉဢႃႈ၊ ႁဝ်းပဵၼ်ၵႅမ်မၼ်းယဝ်ႉဢႃႈ။ ၼႃႇ ပေႃးႁဝ်းၽိုၵ်းဝႆႉၼႆ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေမႃး။ မိူဝ်ႈလဵဝ်ႁဝ်းၽိုၼ်ႉလႆႈၵေႃႈ ၽိုၼ်ႉၼႆၵွၼ်ႇ၊ ၼိုင်လႆႈၵေႃႈ ၼိုင်လႆႈ။ ၵူၺ်းၵႃႈ ဝၼ်းၼိုင်ႈၸဝ်ႉၸဝ်ႉမႃးၼႆတႄႉၵေႃႈ ဢမ်ႇၸၢင်ႈၼိုင်ဢႃႈ၊ ဢမ်ႇၸၢင်ႈၽိုၼ်ႉဢႃႈ။ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ ပိၼ်ႇတၢင်းသၢႆႉၵေႃႈၸဵပ်း၊ ပိၼ်ႇတၢင်းဢွၵ်ႇၵေႃႈၸဵပ်း၊ ၸဵပ်းၵႂႃႇသဵင်ႈသဵင်ႈ။ ႁဝ်းတေဢဝ်သင်ၸွႆႈ၊ ၽိုၼ်ႉၵေႃႈ ဢမ်ႇၸၢင်ႈၽိုၼ်ႉဢဝ်လူးၼႃႇ၊ ၼိုင်ၵေႃႈ ဢမ်ႇၸၢင်ႈၼိုင်ဢဝ်လူး။ ပေႃးႁဝ်းဢမ်ႇပိုင်ႈဢိင်တူဝ်ၸဝ်ႈၵဝ်ႇၼႆ ႁဝ်းတေၸၢင်ႈပိုင်ႈဢိင်ၽႂ်လႃႇ။ ၵူၺ်းၵႃႈ ပိုင်ႈဢိင်တူဝ်ၸဝ်ႈၵဝ်ႇသေတႃႉၼႆၵေႃႈ ပေႃးဢမ်ႇမီးတြႃးၵေႃႈ ဢမ်ႇၸၢင်ႈပိုင်ႈၼင်ႇၵဝ်ႇ။ တေဢဝ်သင်ပိုင်ႈ၊ တေဢဝ်သင်ပိုင်ႈဢိင်လႆႈ။ ပေႃးမီးတြႃးၼႆတႄႉၵေႃႈ ဢေႃႈ မၼ်းပဵၼ်ဢၼတ်ႉတၼႃႇ၊ မၼ်းဢမ်ႇၸႂ်ႈၵဝ်ဢႃႈ။ ပေႃးႁဝ်းၽိုၵ်းဝႆႉၵေႃႈ ႁဝ်းမေႃဝႆႉဝၢင်းၸႂ်ၼၼ်ႉ၊ ပေႃးႁဝ်းဢမ်ႇၽိုၵ်းဝႆႉၼႆၵေႃႈ ႁဝ်းဢမ်ႇမေႃဝႆႉဝၢင်းၸႂ်ၼၼ်ႉ။ တိုၵ်ႉမႆႈၸႂ်ၵေႃႉၼႆႉၵေႃႉၼႃႇ၊ ဝူၼ်ႉလွင်ႈၵေႃႉၼႆႉၵေႃႉၼႃႇၵေႃႈ မၼ်းဢမ်ႇလီဢႃႈ။ ႁဝ်းဢမ်ႇဝူၼ်ႉလွင်ႈသင်ဢႃႈဝႃႈ၊ ႁဝ်းၵိူတ်ႇမႃးၵေႃႈ ဢမ်ႇမႃးၸွမ်းၵၼ်၊ ၵႂႃႇၵေႃႈ ဢမ်ႇၵႂႃႇၸွမ်းၵၼ်။ ဢၼ်လႂ်တီႈမၼ်းမီးယူႇၵေႃႈ ပိူၼ်ႈၵေႃႈဢမ်ႇပၼ်မိူဝ်း၊ မိူဝ်ႈမၼ်းမႃးၵေႃႈ မၼ်းဢမ်ႇမႃးၸွမ်းႁဝ်း၊ မိူဝ်ႈၵႂႃႇၵေႃႈ ပိူၼ်ႈတေဢမ်ႇပၼ်မိူဝ်းၼင်ႇၵဝ်ႇ။ လိူဝ်သေတၢင်းလီလႄႈတၢင်းႁၢႆႉ တီႈႁဝ်းႁဵတ်းဝႆႉ တေၵႂႃႇၸွမ်း။ ဢီႈသင်ၵေႃႈယဝ်ႉ ပေႃးႁဝ်းလူဝ်ႇၽိုၵ်းဝႆႉ ႁဝ်းလူဝ်ႇၶဝ်ႈၸႂ်ဝႆႉ ႁဝ်းလူဝ်ႇႁဵၼ်းႁူႉဝႆႉ မၼ်းၵေႃႈဢမ်ႇၽိတ်းဢႃႈ ႁဵၼ်းႁူႉဝႆႉ။ ဝၼ်းၼိုင်ႈ ၸဝ်ႉၸဝ်ႉႁဝ်းတေလႆႈၸႂ်ႉ။ ၵွပ်ႈပိူဝ်ႈၼၼ် သင်ဝႃႈႁဝ်းႁဵတ်းလႆႈ ၼႂ်းၸၢတ်ႈၼႆႉ ၼႂ်းပွၵ်ႈၼႆႉၵမ်းလဵဝ်ၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ပေႃးႁဝ်းႁဵတ်းဝႆႉၼၼ်ႉ ပေႃးႁဝ်းလႆႈဝႆႉဢဝ်ၵေႃႈ မၼ်းၶႂ်ႈမႃးၸိုဝ်ႈၵေႃႈ ဢမ်ႇပဵၼ်ဢႃႈ။ ၶႂ်ႈတၢႆမဵဝ်းႁိုဝ်ၵေႃႈ ပွႆႇမၼ်းတၢႆ။ လွင်ႈတၢင်းတၢႆၼႆႉ မၼ်းဢမ်ႇဝႃႈလႆႈလူး။ တၢႆဢမ်ႇလီဢမ်ႇငၢမ်းသေတႃႉၼႆၵေႃႈ မၼ်းဢမ်ႇပဵၼ်ဢႃႈ။ ၵေႃႈတၢႆဢမ်ႇလီၼႆၵေႃႈ ပဵၼ်ၶီႁုင်ယဝ်ႉ။ မၼ်းဢမ်ႇၸႂ်ႈဢႃႈ။ ပေႃးဝႃႈမၼ်းထူပ်းမၼ်းယၢဝ်းၵေႃႈ မၼ်းၶႂ်ႈတၢႆၸိုဝ်ႈၵေႃႈတၢႆဢႃႈ။ မၼ်းတိုၼ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈတိၵ်းတိၵ်းတႄႉ ဢမ်ႇပွၵ်ႈၶိုၼ်းတၢင်းလင်၊ ပဵၼ်ၵေႃႉဢၼ်ၶိုၼ်ႈတၢင်းၼိူဝ် ဢမ်ႇလူင်းတၢင်းတႂ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉ ပေႃးမၼ်းပေႃႇမႃးတီႈလႂ်သေၵေႃႈယဝ်ႉယႃႇ တွင်းဝႃႈ ပေႃးၼင်ႈယဝ်ႉၼႆ မၼ်းၸဵပ်းလဵၼ်ႈလဵဝ်ၼႂ်းတူဝ်၊ လဵၼ်ႈယူႇတီႈၸႂ် လဵၼ်ႈယူႇတီႈၸဵပ်းၼၼ်ႉၼႆၵေႃႈ ပွင်ႇဝႃႈ တြႃးၼႆႉ မၼ်းၶႂ်ႈႁႂ်ႈတူၺ်းတီႈၼၼ်ႈ မႃးတီႈတူဝ်ၼႆၵေႃႈ ႁႂ်ႈၸုၼ်ႉတူဝ်ၼၼ်ႉၼႃႇ။ လွၵ်းလၢႆးမၼ်းၵေႃႈ မႃးတီႈၸႂ်ၼႆၵေႃႈ ႁႂ်ႈၸုၼ်ႉၸႂ်ၼၼ်ႉၼႃႇ၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်းၼၼ်ႉၼႃႇ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ဢၼ်ၼႆႉ မၼ်းပဵၼ် ဢၼတ်ႉတ ဢေႃးတေႃးမႅတ်ႉတိၵ်ႉဢႃႈ။ ပေႃးဢဝ်လၢႆးႁူဝ်ႁူဝ်မၼ်းဝႃႈၵေႃႈ ငၢႆႈငၢႆႈၸမ်ၸမ် မၼ်းလူဝ်ႇၼမ် ၵေႃႈႁိုဝ်ၼင်ႇၵဝ်ႇ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ။ ပေႃးမၼ်းၸဵပ်းမႃးၼႆႉ ဢၵျွင်းၼႆႉ ဢၵျူဝ်းႁဵတ်ႇလႄႈၽူၼ်ၼႆႉ မၼ်းမႃးၸွမ်းၵၼ်ၼေႃႈ။ ၸဵပ်းမီးလႂ်ၵေႃႈ ၸႂ်မီးတီႈၼၼ်ႈၼႃႇ။ ၸဵပ်းၵႅၼ်းတူင်ႉတွတ်ႇၼိတ်ႉသၢၼ်ႇ ပေႃးမၼ်းၸဵပ်းမႃးၼႆၵေႃႈ ၵဝ်ၵေႃႈမႃးၸွမ်းဢႃႈ။ ႁူဝ်ၵဝ်ၸဵပ်း ၶႃၵဝ်ၶိုၼ်ႈ ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်း တွင်ႉၵဝ်ၸဵပ်း ၸႂ်ၵဝ်တီႈၶၢတ်ႇၵဝ်ၼႆႉၸဵပ်းၼႃႇ။ မၼ်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼႆႉ ပဵၼ်တူဝ်သမုတယသၸ်ႉၸႃႇ။ ဢၼ်ၸဵပ်းၵႅၼ်းတူင်ႉတွတ်ႇၼိတ်ႉသၢၼ်ႇၼႆႉ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ႁူႉၸၵ်းဢဝ်ၵဝ်ဢွၵ်ႇၼၼ်ႉ ႁွင်ႉဝႃႈ မၵ်ႉၵသၸ်ႉၸႃႇၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ဢဝ်ဢၼတ်ႉတ ၵွၵ်းပႅတ်ႈဢတ်ႉတ၊ ဢတ်ႉတသမ်ႉဝႃႈ ပဵၼ်ၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ပေႃးဢတ်ႉတတူၵ်းၵႂႃႇယဝ်ႉၼႆ ဝိၸိၵိတ်ႉသႃႇၵေႃႈ ၶၢတ်ႇၵႂႃႇ။ တူဝ်ဢၼ်ပဵၼ်ၵိလေႇသႃႇတႄႉတႄႉ မၼ်းပဵၼ်တူဝ်ဢၼ်ႁူႉဢႃႈ၊ တူဝ်ဢၼ်ဝူၼ်ႉႁူႉၵူႈၸိူဝ်ႉၵူႈလွင်ႈ၊ တူဝ်ဢၼ်ႁူႉၵႂႃႇၵူႈၸိူဝ်ႉၵူႈမဵဝ်းၼၼ်ႉၼႃႇ၊ တူဝ်ဢၼ်ၶႂ်ႈမၼ်းပဵၼ်ၼႆႉပဵၼ်ၼၼ်ႉၼၼ်ႉၼႃႇ၊ ဢၼ်ၼၼ်ႉၼႃႇ ပဵၼ်တူဝ်ၵိလေႇသႃႇ၊ တူဝ်ႁူႉတူဝ်ၼၼ်ႉၵမ်းလဵဝ်။ လွင်ႈဢၼ်ၸဵပ်းၵႅၼ်းတူင်ႉတွတ်ႇၼိတ်ႉသၢၼ်ႇၼႆႉ မၼ်းပဵၼ်ၽူၼ်မၼ်းၵူၺ်း ဢမ်ႇပဵၼ်ႁဵတ်ႇမၼ်း။ လွင်ႈၶႂ်ႈမၼ်းပဵၼ်မဵဝ်းၼၼ်ႉ ၶႂ်ႈမၼ်းပဵၼ်မဵဝ်းၼႆႉ သေတႃႉမၼ်းပဵၼ်မဵဝ်းၼႆႉ သေတႃႉမၼ်းပဵၼ်မဵဝ်းၼႆႉ ၵတ်းပူၼ်ႉလူး မႆႈပူၼ်ႉလူး ၸိူင်ႉၼႆ ဢၼ်ၼႆႉ တူဝ်ၼႆႉပဵၼ်တူဝ်ၵိလေႇသႃႇ။ ပေႃးတူဝ်ၼႆႉၶၢတ်ႇၵႂႃႇယဝ်ႉၼႆၵေႃႈ ဝေႇတၼႃႇၼႆႉ ဢမ်ႇၶႂ်ႈၶၢတ်ႇၵေႃႈ မၼ်းၶၢတ်ႇၵႂႃႇလၢႆးမၼ်းၼႃႇ။ ဢၼ်မၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇၼၼ်ႉ ဢမ်ႇၶႂ်ႈႁၢႆၵေႃႈ ႁၢႆၵႂႃႇႁင်းမၼ်း။ ပေႃးဝေႇတၼႃႇ ပေႃးႁွင်ႉဝႃႈ ၸႂ်လပ်းယဝ်ႉၵေႃႈ ဝေႇတၼႃႇလပ်း၊ ပေႃးဝေႇတၼႃႇလပ်းယဝ်ႉ ယုၵ်ႈၼႆႉၵေႃႈ ၵိုတ်းပႅတ်ႈဢႃႈ။ ယုၵ်ႈဢၼ်ဝႃႈၼၼ်ႉ ၸႂ်တီႈမၼ်းတူင်ႉယူႇၼႆႉ တူင်ႉတိုၵ်းတိုၵ်းတိုၵ်းယူႇ။ ပေႃးမၼ်းၵိုတ်းပႅတ်ႈယဝ်ႉၼႆ ၸႂ်ပုထုဇၼၼၼ်ႉၼႆႉၵေႃႈ ၶၢတ်ႇတူၵ်းပႅတ်ႈ။ တူဝ်လဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၵေႃႈ ၸႂ်ဢရိယႃႇၼၼ်ႉၵေႃႈ ၵိူတ်ႇၶိုၼ်ႈမႃးၵမ်းလဵဝ် မႃးတႅၼ်းတီႈၸႂ်ပုထုဇၼ။ ပေႃးတၢႆယဝ်ႉၵေႃႈ ၵိူတ်ႇမႂ်ႇၵမ်းလဵဝ် ယူႇၼႂ်းၶၢပ်ႈၵဝ်ႇ ၵူၺ်းၵႃႈပဵၼ်ၸႂ်မႂ်ႇ၊ ၶၢပ်ႈတႄႉၶၢပ်ႈၵဝ်ႇ ၵူၺ်းၵႃႈၸႂ်မႂ်ႇ၊ တူဝ်တႄႉမၼ်းပိူင်ႈယၢင်ႇၼင်ႇၵဝ်ႇ၊ ၵူၺ်းၵႃႈၸႂ်ၼႆႉမၼ်းပိူင်ႈ မၼ်းလီၶႅမ်ႉၵူၺ်းလႃႈ။ ၵေႃႈၶႂ်ႈလႆႈၵေႃႈ ၸၢင်ႈတိုဝ်းၵမ်ၵႂႃႇ လုၵ်ႈႁႃးထႃႇထၢၼ်ႇႁၢၼ် ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ တြႃးၼႆႉ မၼ်းမီးတီႈတူဝ်ၼႆႉ မၼ်းမီးတီႈလႂ်။ မၼ်းလူဝ်ႇႁႃဢၼ်ၸႅတ်ႈဢႃႈ ယႃႇပေယွင်ႇဢၼ်မျၢတ်ႈၼၼ်ႉၼႃႇ။ ဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈ ယႃႇပေဝႃႈၽႆး ယႃႇပေဝႃႈထိူင်း ဢၼ်ႁၼ်ၼႆသင် ဝူၼ်ႉၼႆသင် ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။